လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ်ၼႆ။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ပေႃးႁဝ်းၼင်ႈလပ်းတႃၵႂႃႇယဝ်ႉၼႆၵေႃႈ ပွင်ႇဝႃႈ ဢၼ်ႁဝ်းလႆႈမႃးႁဵတ်း ၸၢင်ႈတိုဝ်းၵမ် တြႃးၼႆႉၼႆၵေႃႈ ၶမ်ႈၶိုၼ်းဝၼ်းမိူဝ်ႈၼႆႉၼႆၵေႃႈ ပဵၼ်ၶမ်ႈၶိုၼ်းဝၼ်းထူၼ်ႈသွင် ပဵၼ်ၶမ်ႈၶိုၼ်းတီႈဢၼ်ႁဝ်း ၽိုၵ်း တႃႇတေပိုတ်ႇၽတူၼိပ်ႉပၢၼ်ႇ တႃႇတေပိၵ်ႉ ၽတူဢပႄႇသီႇၽုမ်ႇမိ တေဝႃႈပဵၼ်တၢင်းလိူၼ်းၶဝ်ႈသူႇၼိပ်ႉပၢၼ်ႇ ၶမ်ႈၶိုၼ်းဝၼ်းထူၼ်ႈသွင် ၼႂ်းၶမ်ႈၶိုၼ်း ဝၼ်းထီႉသွင် ၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉ ပေႃးၼင်ႈလပ်းတႃၵႂႃႇယဝ်ႉ ပွင်ႇဝႃႈ ဢၼ်ႁဝ်းမႃးႁဵတ်းၵၢၼ် ဢၼ်ဝႃႈၼၼ်ႉ ပိူၼ်ႈႁွင်ႉဝႃႈပဵၼ်ၵိၵ်ႉၸႃႉ ႁဵတ်းၵၢၼ်ပုၼ်ႈတႃႇ တႃႇတေဢမ်ႇမီးၵၢၼ်ဝႃႈ။ ၵူၼ်းႁဝ်းၵိူတ်ႇမႃးၼႆဝႃႈၼၼ်ႉ တိုၼ်းမီးၵၢၼ်ၵၼ်ၵူႈၵေႃႉၼႃႇ။ ၵၢၼ်တီႈဢၼ်ႁဝ်းႁဵတ်းယူႇ ၸွမ်းႁေႃၸွမ်းႁိူၼ်း ဢမ်ႇဝႃႈၵၢၼ်ႁေႃၵၢၼ်ႁိူၼ်းတိူဝ်ႉ တွင်ႈၵၢၼ်ဝတ်ႉၵၢၼ်ၵျွင်းၼႆၵေႃႈ ဢမ်ႇယဝ်ႉဢိၵ်ႇပွၵ်ႈဢႃႈ။ ၵၢၼ်ပုၼ်ႈတႃႇၵူၼ်းတင်းၼမ်ၼႃႇ ၵၢၼ်ပုၼ်ႈတႃႇၵူၼ်းတင်းၼမ်ၼၼ်ႉ ပိူၼ်ႈႁွင်ႉဝႃႈ ပရႁိတ။ ပုၼ်ႈတႃႇၵူၼ်းတင်းၼမ်ၼၼ်ႉ ပိူၼ်ႈႁွင်ႉဝႃႈ ပရႁိတ။ ၵၢၼ်ဢၼ်ႁဝ်းမႃးႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ပိူၼ်ႈႁွင်ႉဝႃႈ ဢတ်ႉတႁိတ။ မၼ်းပိူင်ႈၵၼ်ၼႃႇ။ မိူၼ်ၼင်ႇ မုၼ်ၶမ်း ပုတ်ႉထၶမ်း ၽြႃးပဵၼ်ၸဝ်ႈႁဝ်းၼႆႉ ပဵၼ် ပရႁိတ။ ၵွပ်ႈပိူဝ်ႈမၼ်းၸဝ်ႈၼၼ်ႉ မီးလွင်ႈတၢင်းယိူင်းဢၢၼ်း ၼင်ႇလႄႈ ဝေႇၼေႇယသတ်ႉတဝႃႇၼၼ်ႉ တေလႆႈပူၼ်ႉလွင်ႈတၢင်းတုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ် ဢၼ်ဝႃႈၼၼ်ႉ ၵႅၼ်ႇၸဝ်ႈၼၼ်ႉ ဢူတ်းယၢပ်ႇဢူတ်းယဵၼ်း ဢူတ်းတုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ် ၼႂ်းၶၢဝ်းတၢင်းသင်ႇသရႃႇ ပဵၼ်ၶၢဝ်းတၢင်းႁူဝ် သီႇဢသင်ႇၶႆႇ ပၢႆသႅၼ်ၵမ်ႇၽႃႇၼႆႉ ၼင်ႇႁိုဝ်လႄႈ တူဝ်ၸဝ်ႈၵဝ်ႇႁူႉယဝ်ႉ လိူဝ်သေၼၼ်ႉ ၼင်ႇႁိုဝ်လႄႈ တေၶျွတ်ႈဢဝ် ဝေႇၼေႇယသတ်ႉတဝႃႇ ဢမ်ႇဝႃႈပဵၼ်ၽီပဵၼ်ၵူၼ်း ပဵၼ်သင်ၼၼ်ႉ ၼင်ႇႁိုဝ်ပေႃးတေလႆႈပူၼ်ႉၵႂႃႇမၼ်းၸဝ်ႈၼၼ်ႉ ပူၼ်ႉၵႂႃႇၸွမ်းမၼ်းၸဝ်ႈၼၼ်ႉၼႆ မၼ်းၸဝ်ႈၵေႃႈ ၶၢမ်ႇယၢပ်ႇၶၢမ်ႇၽိုတ်ႇ ၶၢမ်ႇၸုၼ်ႉဢႃႇယုဢသၢၵ်ႈသၢႆၸႂ်ၸဝ်ႈၵဝ်ႇ လႄႈ ဢဝ်လႆႈမႃးႁေႃး လႆႈမႃးသင်ႇသွၼ်ပၼ်ႁဝ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ဢၼ်ၼႆႉပဵၼ်ၵုင်ႇၵျေးၸူး မုၼ်ၶမ်းၽြႃးပဵၼ်ၸဝ်ႈ ၸွင်ႇဢၼ်ႁဝ်းဝႆႈသႃယူႇ။ ၽြႃးယတၼႃႇဝႃႈၼၼ်ႉ မၼ်းမီးဢၼ်တႅၵ်ႈဢႃႈ ယတၼႃႇ။ ပေႃးပိူၼ်ႈၼၼ်ၼႆ ဢၼ်ႁဝ်းဝႆႈ ပေႃးႁူႉၵုင်ႇၵျေးၸူး ပုတ်ႉထၶမ်းၽြႃးပဵၼ်ၸဝ်ႈၼၼ်ႉ ၸွင်ႇဝႃႈႁဝ်းဝႆႈ ၸွင်ႇလႆႈၺႃးၽြႃးတႄႉ။ မိူၼ်ၼင်ႇၶေႃႈသင်ႇၵႂၢမ်းသွၼ် မုၼ်ၶမ်းၽြႃးပဵၼ်ၸဝ်ႈၼၼ်ႉ မၼ်းၸဝ်ႈၵေႃႈ ၸၢင်ႈတိုဝ်းၵမ်မႃး ၼႂ်းၶၢဝ်းတၢင်းယူႇ သီႇဢသင်ႇၶႆႇ ပၢႆသႅၼ်ၵမ်ႇၽႃႇၼႆႉ ဢဝ်ဢတ်ႉတၼွၵ်ႈဝႃႈ ဢဝ်ဢတ်ႉတၼွၵ်ႈဢွၵ်ႇ ၼႂ်းၶၢဝ်းတၢင်း သီႇဢသင်ႇၶႆႇ ပၢႆသႅၼ်ၵမ်ႇၽႃႇဝႃႈ။ ၵေႃႈၼႆ မႃးဢဝ်ဢတ်ႉတၼႂ်းဢွၵ်ႇၼႆႉ ၼႂ်းၶၢဝ်းတၢင်း 6 ပီ ယွမ်း 2 လိူၼ်ဝႃႈ။ ပေႃးလႆႈထူပ်းၺႃးမႃးယဝ်ႉၼႆႉ ၵွပ်ႈပိူဝ်ႈႁႃသင်ၼႃႇ ႁႃတြႃးၼၼ်ႉၼႃႇ တြႃးသမ်ႉပဵၼ်ဢၼတ်ႉတ ဢၼ်ၼႆႉ ႁႃလႆႈမႃးယဝ်ႉ။ ထိုင်တီႈႁႃလႆႈမႃးယဝ်ႉၼႆႉ သမ်ႉၵႂႃႇသင်ႇသွၼ်ဢဝ် ၽီၶဝ် ၵူၼ်းၶဝ် သၢင်ၶဝ်ၼႆႉၵေႃႈ ပေႃးလႆႈပူၼ်ႉၸွမ်းၼၼ်ႉ ၵွပ်ႈပိူဝ်ႈမၼ်းၸဝ်ႈ ဢမ်ႇၸႂ်ႈဝႃႈ ယိူင်းဢၢၼ်းတူဝ်ၸဝ်ႈၵဝ်ႇ ပူၼ်ႉႁင်းၵူၺ်း။ ၵွပ်ႈပိူဝ်ႈႁၼ်ဝေႇၼေယျသတ်ႉတဝႃႇ ၵူၼ်းၽီသၢင် ၶႂ်ႈႁႂ်ႈၶဝ်ပူၼ်ႉတုၵ်ႉၶၸွမ်းၼႆလႄႈ မၼ်းၸဝ်ႈၵေႃႈ ၸင်ႇတေၶၢမ်ႇယၢပ်ႇပႆလႄႈ ဢဝ်မႃးသင်ႇသွၼ်ႁဝ်း ၸင်ႇဝႃႈ ဢၼ်ႁဝ်းဝႆႈ တြႃးရတၼႃႇၼၼ်ႉၼႆၵေႃႈ ႁႂ်ႈႁဝ်းမီးလွင်ႈတၢင်းယုမ်ႇယမ်။ တြႃးၼၼ်ႉ ပွင်ႇဝႃႈ ဢၼတ်ႉတ။ ပေႃးပွင်ႇၸႅင်ႈလႅင်းၸႂ် ဢၼတ်ႉတၵေႃႈ ႁဝ်းဢမ်ႇတုၵ်ႉၶ။ ဢၼ်ႁဝ်းတုၵ်ႉၶၼႆႉၵေႃႈ ပိူဝ်ႈဝႃႈ ဢတ်ႉတႁဵတ်းပဵၼ်။ ပေႃးဢမ်ႇမီးဢတ်ႉတ ႁဝ်းၵေႃႈဢမ်ႇတုၵ်ႉၶဝႃႈ။ ဢၼ်ၼႆႉ ပေႃးႁဝ်းဝႆႈတြႃးၼႆႉၵေႃႈ ႁဝ်းၵေႃႈထူပ်းၺႃးတြႃးတႄႉ။ တွၼ်ႈၼႆႉ ႁဝ်းဝႆႈဢရိယသင်ႇၶႃႇၶဝ်ၸဝ်ႈ တီႈဢၼ်လႆႈမႃးၵျၢင်ႉတိုဝ်းၵမ်ၼင်ႇႁိုဝ်လႄႈ တေပူၼ်ႉလွင်ႈတၢင်းတုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ် ဢၼ်ဝႃႈၼၼ်ႉ ၵွပ်ႈပိူဝ်ႈဝႃႈ ဢရိယသင်ႇၶႃႇၶဝ်ၸဝ်ႈၼၼ်ႉ ၵွပ်ႈပိူဝ်ႈဝႃႈ ယၢင်ႈၸွမ်းသဵၼ်ႈတၢင်း မုၼ်ၶမ်းပုတ်ႉထ ၶမ်းၽြႃးပဵၼ်ၸဝ်ႈ လႆႈထူပ်းလႆႈၺႃးလႆႈႁၼ် မိူၼ်ၼင်ႇပုတ်ႉထ ၶမ်းၽြႃးပဵၼ်ၸဝ်ႈႁၼ်ယဝ်ႉၼႆလႄႈ ၸင်ႇလႆႈၵိုင်ႇတၢၼ်ႇမႃးပဵၼ်ဢရိယ။ တေႃႇထိုင်ၵျၢင်ႉတိုဝ်းၵမ်ၵႂႃႇ ပဵၼ်ဢရထမၵ်ႉ ဢရထၽူဝ်ႇၵႂႃႇၼႆၵေႃႈ ႁွင်ႉဝႃႈ ၵိတ်ႉၸၼႆႉ သုတ်းသဵင်ႈဢႃႉ ဢမ်ႇမီးၵၢၼ်တႃႇတေႁဵတ်းထႅင်ႈ။ ႁဝ်းမႃးထွမ်ႇတူၺ်း ၼႂ်းလူၵ်ႈလေႃးၵၼႆႉ ၵူၼ်းႁဝ်းၼႆႉ မီးၵၢၼ်ၵူႈဝၼ်းၼႃႇ။ တူၺ်းၵႃႈၵၢၼ်တီႈတူဝ်ၸဝ်ႈၵဝ်ႇႁဵတ်းၼၼ်ႉ မီးလွင်ႈတၢင်းယိူင်းဢၢၼ်းသင် ဢၼ်ၼႆႉၵေႃႈ ႁႂ်ႈႁဝ်းႁူႉတီႈပွင်ႇ။ ၵၢၼ်ဢၼ်ႁဝ်းယူႇႁေႃယူႇႁိူၼ်းၼၼ်ႉ ႁဝ်းႁဵတ်းပုၼ်ႈတႃႇလုၵ်ႈႁဝ်း လၢင်းႁဝ်း မေးႁဝ်း ၸိူဝ်ႉၶိူဝ်းႁဝ်း ဝၢၼ်ႈမိူင်းႁဝ်းၼႃႇ။ ၵၢၼ်ဢၼ်ႁဵတ်း ႁႃၵိၼ်သႂ်ႇတွင်ႉ သႂ်ႇသူပ်း သႂ်ႇသႆႈၼႆႉ မၼ်းယဝ်ႉဢီႈပွၵ်ႈဢႃႉ။ ဢဝ်တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ဢႃႉ တေႃႇၼႆႉ တေႃႇထိုင်ပေႃးတၢႆၵေႃႈ ဢမ်ႇပႆႇယဝ်ႉ။ ၵွပ်ႈၼၼ်လႄႈ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ မၼ်းပဵၼ်ၵၢၼ်တႃႇတေယဝ်ႉၵၢၼ်ၵေႃႈ ပေႃးႁဝ်းဢမ်ႇမီးၵၢၼ်ႁဵတ်းယဝ်ႉၵေႃႈ သိူဝ်းသႃႇ ပိူၼ်ႈတေႁွင်ႉ ၵိတ်ႉၸၵၢၼ်ၼႆႉ ဢမ်ႇမီးတီႈႁဵတ်းယဝ်ႉဢႃႉ။ ဢၼ်ဢမ်ႇမီးၵၢၼ်တႃႇတေႁဵတ်းၼၼ်ႉ ပဵၼ်သင်လႃႇ၊ ပဵၼ်ရႁၢၼ်းတႃႇ ပဵၼ်သမ်ႇမႃႇသမ်ႇပုတ်ႉထ ပဵၼ်ပၸ်ႉၸေႇၵပုတ်ႉထၶဝ်ၸဝ်ႈ။ ဢၼ်ၼႆႉ ၶဝ်ဢမ်ႇမီးၵၢၼ်တႃႇတေႁဵတ်းထႅင်ႈယဝ်ႉဢႃႉ။ သိမ်းပႅတ်ႈလႆႈ ၼႂ်းၽဝၸၢတ်ႈၵိူတ်ႇတၢႆ ဢမ်ႇမီးဢႃႉ။ ၶိုၼ်ႈၸိုဝ်ႈၶဝ်ၵေႃႈပဵၼ် သဢုပတိသေႇသၼိပ်ႉပၢၼ်ႇ။ ၵိလေႇသႃႇ 1500 ၼႆႉ ၵွႆပႅတ်ႈသဵင်ႈသဵင်ႈဢႃႉ၊ ႁွင်ႉဝႃႈ သဢုပတိသေႇသၼိပ်ႉပၢၼ်ႇ။ ထိုင်တီႈတၢႆၼႆႉ ပေႃးၵႂၢမ်းႁဝ်းသမ်ႉ ႁွင်ႉဝႃႈတၢႆၼၼ်ႉၼႃႇ။ ပေႃးၸဝ်ႈရႁၢၼ်းတႃႇၶဝ် လွၼ်ႉၼႆႉ ပိူၼ်ႈႁွင်ႉဢဝ်ၼိပ်ႉပၢၼ်ႇ။ ဢမ်ႇလႆႈမႃးၵိူတ်ႇ မႃးထဝ်ႈ မႃးပဵၼ် မႃးတၢႆ၊ ဢမ်ႇလႆႈမႃးထူပ်းၺႃးၵၼ်ဢႃႉ၊ ပဵၼ်ၸၢတ်ႈၵမ်းလိုၼ်းသုတ်း ၸၢတ်ႈသုတ်းထၢႆႉဢႃႉ၊ ဢမ်ႇလူဝ်ႇလႆႈမႃးတႄႇပတိသၼ်ႇထေႇထႅင်ႈယဝ်ႉ။ ၵၢၼ်တႃႇတေႁဵတ်းၵေႃႈ မၼ်းဢမ်ႇမီးယဝ်ႉဢႃႉ၊ တူဝ်ၸဝ်ႈၵဝ်ႇၵေႃႈ ႁဵတ်းလဵပ်ႈလွႆႉၵႂႃႇယဝ်ႉ။ ၵေႃႈပဵၼ်ပိူဝ်ႈၸိူင်ႉၼၼ်ယဝ်ႉလႄႈ ဢၼ်ႁဝ်းမႃးႁဵတ်းယူႇ ၽွင်းယၢမ်းယူႇၼႆႉၼႆၵေႃႈ မၼ်းပဵၼ်ၵၢၼ်ၼင်ႇၵဝ်ႇ။ ပိူၼ်ႈႁွင်ႉဝႃႈ ၵိတ်ႉၸ။ ၵၢၼ်ဢၼ်ႁဝ်းႁဵတ်း သမ်ႉပဵၼ်ၵၢၼ်မဵဝ်းႁိုဝ်လႃႇ။ ဢၼ်ႁဝ်းၼင်ႈလပ်းတႃၽႃႇဝၼႃႇၼႆႉ ႁွင်ႉဝႃႈပဵၼ်ၽႃႇဝၼႃႇၵိတ်ႉၸဝႃႈ။ ၵၢၼ်ၼင်ႈလပ်းတႃ ၼိူဝ်ႉပိူဝ်ႇတႃၺၢၼ်ႇပိင်ႇၺႃႇ ယႅၵ်ႉတူၺ်းၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ ၼင်ႈလပ်းတႃတႄႉတႄႉ ယဵၼ်ယဵၼ် မူၼ်ႈမေႃးမႄး ပဵၼ်ႁိုဝ်မႃးၵေႃႈ ယဝ်ႉတူၺ်းၵႂႃႇတိၵ်းတိၵ်း။ ၼႆႉႁွင်ႉဝႃႈပဵၼ်ၽႃႇဝၼႃႇၵိတ်ႉၸ။ ပေႃးတူၺ်းဢွၵ်ႇမႃးယဝ်ႉၼႆၵေႃႈ ၸႂ်ၼႆႉမၼ်းတေၽူင်ႉၽူင်ႉပိဝ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇ ယၢပ်ႇၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ။ မိူဝ်ႈဢမ်ႇပႆႇႁၼ်ၸဵပ်းၼႆႉ ၸႂ်ၼႆႉပိဝ်တိၵ်းတိၵ်းဢႃႈ။ ပိဝ်ၽူင်ႉၵႂႃႇတၢင်းလင် ပိဝ်ၽူင်ႉၵႂႃႇလွင်ႈတၢင်းၼႃႈ ပေႃးယဝ်ႉၵေႃႈ တဵတ်ႇတဵတ်ႇယဵၼ်ယဵၼ် ဢမ်ႇမီးသင်။ ၵေႃႈႁႂ်ႈႁူႉႁၼ်တၼ်းၸွမ်းၸႂ် တီႈဢၼ်မၼ်းပဵၼ်ယူႇ။ ဢၼ်ႁဝ်းႁူႉႁၼ်တၼ်းၸွမ်းၸႂ် တီႈဢၼ်မၼ်းပဵၼ်ယူႇၼႆႉ ဢေႃႈ မိူဝ်ႈလဵဝ်ၼႆႉ ႁဝ်းဝူၼ်ႉလွင်ႈတၢင်းလင်လူးၼႆႉ၊ ႁဝ်းဝူၼ်ႉလွင်ႈၵၢင်ၼႂ်မိူဝ်ႈၸဝ်ႉလူး၊ ႁဝ်းဝူၼ်ႉလွင်ႈမိူဝ်ႈဝႃးလူးၼႆႉ၊ ႁဝ်းဝူၼ်ႉလွင်ႈဝူင်ႈပူၼ်ႉမႃး လိူၼ်ပူၼ်ႉမႃး ပီပူၼ်ႉမႃးလူးၼႆႉ။ လွင်ႈဢၼ်မၼ်းပူၼ်ႉၵႂႃႇယဝ်ႉၼၼ်ႉ ၸွင်ႇမၼ်းတေဢဝ်ၶိုၼ်းလႆႈယူႇႁႃႉၼႆ ဢမ်ႇဢဝ်ၶိုၼ်းလႆႈ။ ဢမ်ႇဢဝ်ၶိုၼ်းလႆႈၼႆ ႁဝ်းသမ်ႉတေၵုမ်ႇၵႂႃႇဝူၼ်ႉသေၶိင်ႇသေၶၢဝ်းသေယၢမ်းၼႆ ၸွင်ႇမၼ်းမီးဢၵျူဝ်းယူႇၼႆ မၼ်းဢမ်ႇမီး။ ပေႃးႁဝ်းႁူႉၼႆ လိူဝ်သေႁဝ်းဢမ်ႇႁူႉၼၼ်ႉၼႃႇ။ ပေႃးႁဝ်းႁူႉလွင်ႈဝႃႈ လွင်ႈဢၼ်ဝူၼ်ႉယူႇ ဢမ်ႇလႆႈဝႃႈမၼ်းပဵၼ်ၽွၼ်းလီယၢင်ႇတႄႉတႄႉလူးၼႆ သေၶိင်ႇသေၶၢဝ်း ယွၼ်ႉမၼ်းလွၵ်ႇလွၵ်ႇလၢႆလၢႆၵူၺ်း ဝူၼ်ႉလႆႈလွင်ႈလႆႈတႃ တူဝ်ႁဝ်းဢမ်ႇယူႇၸွင်း ၸႂ်ႁဝ်းဢမ်ႇယူႇဝၢၼ်ႈ ၸိူင်ႉၼႆၼၼ်ႉ ႁဝ်းၵေႃႈဢမ်ႇႁူႉလႃးလႃးၼႆၵေႃႈ ႁဝ်းၵေႃႈႁူႉမႃးၼၼ်ႉၼႃႇ။ ဢၼ်ႁဝ်းႁူႉယဝ်ႉၼႆၵေႃႈ ႁဝ်းၵေႃႈသမ်ႉႁူႉထႅင်ႈၼၼ်ႉၼႃႇ။ ဢၼ်ႁဝ်းႁူႉဢိတ်းဢိတ်းၵေႃႈ ႁဝ်းၵေႃႈႁူႉၼမ်ၼမ်မႃးၼၼ်ႉၼႃႇ။ ၸွင်ႇဝႃႈ ႁဝ်းတေၵႂႃႇဝၢင်းၶပ်ႉ ယႃႇပေမၼ်းဝူၼ်ႉလႄႈၼႆ မၼ်းဢမ်ႇဝႃႈလႆႈ။ ၵူၺ်းၵႃႈ မၼ်းဢမ်ႇဝႃႈလႆႈယူႇသေတႃႉၼႆၵေႃႈ ႁႂ်ႈႁူႉႁၼ်တၼ်းၸွမ်းၸႂ် တီႈဢၼ်မၼ်းပဵၼ်။ ဢေႃႈ မိူဝ်ႈလဵဝ်ၼႆႉ မၼ်းဝူၼ်ႉလွင်ႈတၢင်းလင်လူးၼႆ။ လွင်ႈတၢင်းလင်ပူၼ်ႉမႃးၼႆႉ မၼ်းမိူၼ်ၵူၼ်းတၢႆၵၼ်ၼင်ႇၵဝ်ႇ။ မၼ်းတေဢဝ်ၶိုၼ်းလႆႈၵေႃႈဢမ်ႇၸႂ်ႈ။ ႁဝ်းႁဵတ်းႁၢႆႉႁဵတ်းလီၵေႃႈ တေပွၵ်ႈၶိုၼ်းဝႃႈ ႁဝ်းလႆႈႁဵတ်းဢမ်ႇလီၵႂႃႇယဝ်ႉ ႁဝ်းပွၵ်ႈၶိုၼ်း ၵႂႃႇၵႄႈၶႆၶိုၼ်း ၵႂႃႇၵႄႈလိတ်ႈၶိုၼ်းၼႆ ၸွင်ႇတေလႆႈယူႇႁႃႉၼႆ မၼ်းဢမ်ႇလႆႈယဝ်ႉဢႃႈ။ ၶွင်မၼ်းပေႃးလႆႈႁဵတ်းၵႂႃႇယဝ်ႉၵေႃႈ ယဝ်ႉၵႂႃႇယဝ်ႉဢႃႈ။ တၢင်းလင်ပူၼ်ႉမႃးၼႆႉ မၼ်းမိူၼ်ၼၼ်ဝႃႈ မိူၼ်ၵူၼ်းတၢႆၵူၺ်း။ ႁဝ်းၵုမ်ႇၵႂႃႇဢဝ်မႃးဝူၼ်ႉ တီႈတီႈၵေႃႈပဵၼ်တုၵ်ႉၶၵူၺ်း ဢမ်ႇမီးဢၵျူဝ်းသင်။ ၵေႃႈၼႆ ပေႃးယူႇယူႇ မဵဝ်းၸႂ်ဢၼ်ဝႃႈၼၼ်ႉ မၼ်းမိူၼ်လိင်းဢႃႈ မိူၼ်မတ်ႉဢႃႈ။ ယႃႇပေဝူၼ်ႉၵေႃႈ ၶႅၼ်ႉဝူၼ်ႉ၊ ယႃႇပေပိဝ်ၵေႃႈ ၶႅၼ်ႉပိဝ်ဢႃႈ။ မၼ်းတိုၼ်းထိင်းလႆႈလႃးလႃး လုမ်းလုမ်းၼၼ်ႉၼႃႇ ၸႂ်ၼႆႉ။ ပေႃးမၼ်းဢမ်ႇၸၢင်ႈဝူၼ်ႉတၢင်းလင် မၼ်းဝူၼ်ႉသုတ်းဝူၼ်ႉတိူဝ်ႉၵွၼ်ႇၼႃႇ၊ ဝူၼ်ႉၵေႃႉၼႆႉ ဝူၼ်ႉၵေႃႉၼႃႈ ဝူၼ်ႉႁိူၼ်းၼႆႉ ဝူၼ်ႉႁိူၼ်းၼႃႈ ဝူၼ်ႉဝၢၼ်ႈၼႆႉ ဝူၼ်ႉဝၢၼ်ႈၼႃႈ ဝူၼ်ႉမိူင်းၼႆႉ ဝူၼ်ႉမိူင်းၼႃႈ ၵႂႃႇၵႂႃႇၼႆႉ မၼ်းတိူၵ်ႈဢႃႈ။ ပေႃးမၼ်းတိူၵ်ႈၵေႃႈ တၢင်းလင်ပူၼ်ႉမႃးၼႆႉ ပေႃးဝူၼ်ႉမႃးမိူဝ်ႈလႂ် ၵမ်းလႂ်ၼႆႉၵေႃႈ ပဵၼ်တုၵ်ႉၶဝႆႉ ဢမ်ႇမီးဢၵျူဝ်းသင်။ ၵမ်းၼႆႉ ပေႃးမၼ်းဝူၼ်ႉလွင်ႈတၢင်းၼႃႈ ၵမ်ႈၼမ်ၼႆႉ မၼ်းဢဝ်လွင်ႈတၢင်းၼႃႈ မႃးပဵၼ်ဢၼ်ပျေႃႇဢၼ်မူၼ်ႈသိူဝ်း။ တၢင်းၼႃႈၼၼ်ႉ မိူဝ်ႈၽုၵ်ႈမႃး တေႁဵတ်းႁိုဝ်၊ ဝူင်ႈၼႃႈမႃး တေႁဵတ်းႁိုဝ်၊ လိူၼ်ၼႃႈမႃး တေႁဵတ်းႁိုဝ်၊ ပီၼႃႈမႃး တေႁဵတ်းႁိုဝ်၊ ၸၢတ်ႈၼႃႈသမ်ႉ တေပဵၼ်သင်ၼႆ သမ်ႉယွင်ႈၵႂႃႇဝူၼ်ႉထိုင်ၸၢတ်ႈၼႃႈပုၼ်ႉၼႃႇ။ ဢၼ်မၼ်းဝူၼ်ႉလွင်ႈတၢင်းၼႃႈၼၼ်ႉၼႆႉ မိူၼ်ၼင်ႇၵူၼ်းၼွၼ်းလပ်းဝႃႈ။ ဢၼ်ႁဝ်းၼင်ႈလပ်းတႃဝူၼ်ႉလွင်ႈတၢင်းၼႃႈၼၼ်ႉ ထိုင်ႁဝ်းမိုၼ်းတႃမႃး လႆႈႁၢႆမူတ်းယဝ်ႉၼႃႇ။ ဢၼ်တႄႉတႄႉၼႆႉ မၼ်းမီးတီႈၼႆႈၼႃႇ။ ဢၼ်ႁဝ်းဝူၼ်ႉၼႆႉ မၼ်းပဵၼ်ဢၼ်တႄႉၼႃႇၼၼ်ႉ။ တီႈဝႃႈႁဝ်းဢုပ်ႉပိူင်ႇလႆႈၵေႃႈ သမ်ႉဢမ်ႇလႆႈ။ ၵူၺ်းၵႃႈ ပေႃးႁဝ်းပွႆႇမၼ်းၵႂႃႇတိၵ်းတိၵ်းၵေႃႈ မၼ်းၵႂႃႇတိၵ်းတိၵ်းဢႃႈ။ မၼ်းၵိုတ်းမၼ်းလႆႈ။ ၵူၺ်းၵႃႈ တႃႇတေၵိုတ်းမၼ်းလႆႈၼႆႉ ၼင်ႈယႃႇပေၼိုင် ယႃႇပေတူင်ႉဢႃႈ ၵမ်းမၼ်းၼိမ်မႃးၵူၺ်း။ ၸႂ်ႁဝ်းၼႆႉ ယႃႇပေၵႂႃႇၸွမ်းသွၵ်ႈ ၸွမ်းလႄႇ ၸွမ်းႁႃမၼ်း။ ယူႇတႄႇတႄႇယဵၼ်ယဵၼ်ၼႆႉၵေႃႈ မိူၼ်ၼင်ႇ ဢွင်ႈတီႈႁဝ်းမၼ်းသၢင်ႇထုၵ်ႇယဝ်ႉ၊ မိူၼ်ၼင်ႇႁဝ်းယူႇလွႆၸၼ်ႉသုင်ဝႆႉယဝ်ႉဢႃႈ။ သိုၵ်းမၼ်းၶႂ်ႈမႃးၽၢႆႇလႂ်ၵေႃႈယဝ်ႉ၊ ၶႂ်ႈမႃးၽၢႆႇဢွၵ်ႇ ၽၢႆႇတူၵ်း ၽၢႆႇႁွင်ႇ ၽၢႆႇၸၢၼ်းၵေႃႈယဝ်ႉဢႃႈ၊ ယႃႇပေၵႂႃႇလႅၼ်ႈႁႃမၼ်းဝႃႈ။ ပေႃးလႅၼ်ႈႁႃမၼ်းသုမ်းဢႃႈ။ ပေႃးႁဝ်းယူႇတၢင်းၼိူဝ် လႄႈ ႁၢင်ႈႁႅၼ်းၶိူင်ႈႁဝ်းဝႆႉလီလီၼၼ်ႉ မၼ်းလႅၼ်ႈမႃးတၢင်းဢွၵ်ႇၵေႃႈ ဝၢင်းပၵ်းၶိတ်းပႅတ်ႈ၊ လႅၼ်ႈမႃးတၢင်းတူၵ်းၵေႃႈ ဝၢင်းပၵ်းၶိတ်းပႅတ်ႈ၊ လႅၼ်ႈမႃးတၢင်းႁွင်ႇၵေႃႈ ဝၢင်းပႅတ်ႈ၊ လႅၼ်ႈမႃးတၢင်းၸၢၼ်းၵေႃႈ ဝၢင်းပႅတ်ႈၼႆႉ ဝႆႉပႅတ်ႈယဝ်ႉဝႃႈ။ သိုၵ်းၼႆႉ မၼ်းၸၢင်ႈၶိုၼ်ႈထိုင်တပ်ႉႁဝ်းလႃးလႃးၼၼ်ႉၼႃႇ။ ပေႃးႁဝ်းတင်ႈထၢၼ်ႁဝ်းမၼ်ႈမၼ်ႈဝႆႉယဝ်ႉၼႆတႄႉၵေႃႈ ၽႂ်တေမႃးၸၢင်ႈယႃႉၸၢင်ႈၵဝ်းႁဝ်းလႆႈ တိုၼ်းဢမ်ႇမီးလႃးလႃးဝႃႈ။ ပေႃးႁဝ်းၸွမ်းလႄႇၵႂႃႇယႃႉၵႂႃႇၵဝ်းပိူၼ်ႈၼႆတႄႉ ဢမ်ႇသၢင်ႇထုၵ်ႇမႃးၼႆ တၢႆယွၼ်ႉမၼ်းဝႃႈ။ ၵွပ်ႈပိူဝ်ႈၼၼ်ၼႃႇ ပေႃးႁဝ်းၸွမ်းၸႂ် ၸွမ်းၵႂႃႇၵႃႈဝႃႈၵႃႈပဵၼ် မၼ်းမိူၼ်ၼၼ်ဝႃႈ။ ႁဝ်းတႃႇယူႇၵတ်းၵတ်းယဵၼ်ယဵၼ်ၼၼ်ႉလႄႈ မၼ်းၶႂ်ႈမႃးလွၵ်းလႆႈလၢႆးလႂ်ၼႆၵေႃႈ ႁဝ်းၵေႃႈတင်ႈမၼ်ႈဝႆႉယဵၼ်လီၵူၺ်း။ ပေႃးႁဝ်းတင်ႈမၼ်ႈဝႆႉယဵၼ်လီ ႁဝ်းၵေႃႈႁၢင်ႈႁႅၼ်းဝႆႉယဵၼ်လီ မၼ်းၶိုၼ်ႈမႃးၵေႃႈ သပ်းတူၵ်းၽၼ်းတူၵ်း သပ်းတူၵ်းၽၼ်းတူၵ်း တီႈၵေႃႈ ၵမ်းလိုၼ်းသုတ်းမႃးၵေႃႈသဵင်ႈ။ ႁဝ်းဢမ်ႇလူဝ်ႇသေၶိင်ႇသေၶၢဝ်းသေယၢမ်းၼႆၵႂႃႇ သွၵ်ႈႁႃႁိူဝ်ႉ လွၵ်းလွၵ်းလၢႆလၢႆဢႃႈ။ ယူႇၵတ်းၵတ်းယဵၼ်ယဵၼ်ၼႆ ႁိုင်ၶိုၼ်ႈမႃးႁႃႁဝ်းၼႆ လီသေဝႃႈႁဝ်းၵႂႃႇႁႃမၼ်းဝႃႈ။ ဢၼ်ၼႆႉၵေႃႈ ဢဝ်ပဵၼ်တြႃးၵႂႃႇ၊ ဢၼ်ၼႆႉၵေႃႈ ၽႂ်မီးၺၢၼ်ႇပိင်ႇၺႃႇဢၼ်လႂ်ၵေႃႈ ဝူၼ်ႉထတ်းသၢင်တူၺ်းလီလီ။ ၵွပ်ႈပိူဝ်ႈ ဢၼ်တီႈမၼ်းဝႃႈမႃးၼႆႉ ပဵၼ်တြႃးၼေႃႈ။ ဢၼ်ၼႆႉ ႁဝ်းဝႃႈ ႁႂ်ႈပေႃးၼႄၼမ်ႉၼႄတူဝ် ႁႂ်ႈႁဝ်းပေႃးဝူၺ်ႇၽၢၼ်ႇလႆႈၼၼ်ႉၼႃႇ။ ၵေႃႈၼႆ ယူႇတႄႇတႄႇယဵၼ်ယဵၼ် မၢင်ပွၵ်ႈယူႇ မၢင်ပွၵ်ႈႁၼ်ယူႇ ၵူၺ်းၵႃႈ သမ်ႉဢမ်ႇဝူၼ်ႉ ၵေႃႈၸၢင်ႈမီး။ မၢင်ပွၵ်ႈ ဝူၼ်ႉဝူၼ်ႉဝူၼ်ႉယူႇ သမ်ႉဢမ်ႇႁၼ်။ ဢၼ်ၼႆႉ မၼ်းမိူၼ်ႁိုဝ်လႃႇ မိူၼ်ၵူၼ်းတႃမွတ်ႇဝႃႈ။ ႁၼ်ၵေႃႈ သမ်ႉဢမ်ႇဝူၼ်ႉ၊ ဝူၼ်ႉတႄႉၵေႃႈ သမ်ႉဢမ်ႇႁၼ်ၼႆ မၼ်းၵေႃႈ ဢမ်ႇပိူင်ႈမိူၼ်ၼင်ႇ ၵူၼ်းတႃမွတ်ႇဝႃႈၼၼ်။ ၵေႃႈၼႆ မၼ်းၽူင်ႉၽူင်ႉပိဝ်ပိဝ် ၵႃႈဝႃႈၵႃႈပဵၼ် ဢမ်ႇၵုမ်းထိင်းလႆႈ ဢမ်ႇၸီႉသင်လႆႈၼႆ ယွၼ်ႉပိူဝ်ႈသင်လႄႈပဵၼ်ၼႆ။ ယွၼ်ႉပိူဝ်ႈသင်လႄႈပဵၼ်ၼႆ။ ဢၼ်ႁဝ်းမေႃဝူၼ်ႉထတ်းသၢင်ၸိူင်ႉၼၼ်ၼၼ်ႉ ယွၼ်ႉပိူဝ်ႈသင်လႄႈပဵၼ်ၼႆ။ ယွၼ်ႉပိူဝ်ႈဝႃႈ ၸႂ်တီႈမၼ်းပဵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆၵေႃႈ မၼ်းဢမ်ႇၸႂ်ႈၸႂ်ႁဝ်းၼၼ်ႉ မၼ်းၸင်ႇလႆႈပဵၼ်ၸိူင်ႉၼႆ။ ပေႃးဝႃႈမၼ်းပဵၼ်မၢၵ်ႇႁူဝ်ၸႂ်ႁဝ်းတႄႉ ဢၼ်ဝႃႈၼၼ်ႉ ႁဝ်းလူဝ်ႇသင်ႇမၼ်းလႆႈလူး။ ဢၼ်ႁဝ်းဝူၼ်ႉ ဢၼ်ႁဝ်းၶႂ်ႈလႆႈၼႆႉ ႁႂ်ႈတဵမ်ထူၼ်ႈသဵင်ႈသဵင်ႈ။ ၵွပ်ႈပိူဝ်ႈဝႃႈ မၼ်းဢမ်ႇပဵၼ်လႆႈ မၼ်းဢမ်ႇတဵမ်ထူၼ်ႈလႆႈလႄႈ ၸင်ႇဝႃႈ မၼ်းဢမ်ႇၸႂ်ႈၶွင်ႁဝ်းတႄႉ ဢၼ်ဝႃႈၼၼ်ႉ။ ဢၼ်ၼႆႉ ၼင်ႈလပ်းတႃၽႃႇဝၼႃႇ ၽႃႇဝၼႃႇၵိတ်ႉၸ တတ်ႉသၼၵိတ်ႉၸ။ တတ်ႉသၼၵိတ်ႉၸၼၼ်ႉ သၢဝ်ႁႃႁဵတ်ႇႁၢၵ်ႈငဝ်ႈဢၵျွင်းမၼ်းဝႃႈ ဢၼ်ႁဵတ်းႁႂ်ႈႁဝ်းတုၵ်ႉၶၶၢၼ်ၸႂ် ႁဵတ်းႁႂ်ႈႁဝ်းၸႂ်ၽူင်ႉၸႂ်ပိဝ် ၸႂ်ဝႃႈၸႂ်ယွင်ႇ ႁဵတ်းႁႂ်ႈႁဝ်းတိတ်းၸပ်းၵပ်းလွင်ႈတႂ်ႈလွင်ႈၼိူဝ်ၼၼ်ႉ တိတ်းတူဝ်တိတ်းၸႂ်တိတ်းပိူၼ်ႈယူႇၼၼ်ႉ ဢီႈသင်ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်း ၼႆၵေႃႈ ႁဝ်းတေလႆႈသၢဝ်ႁႃႁဵတ်ႇႁၢၵ်ႈငဝ်ႈဢၵျွင်းမၼ်း။ ၵေႃႈၼႆ ပေႃးႁဝ်းမႃးဝူၼ်ႉတီႈတူဝ် ၸွင်ႇမၼ်းပဵၼ်တူဝ်ၶွင်ႁဝ်းတႄႉယူႇႁႃႉၼႆ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ဢႃႇယုဢသၢၵ်ႈႁဝ်းၵေႃႈ ၼမ်ၶိုၼ်ႈမႃးၵၼ်ၵူႈၵေႃႉၵေႃႉ။ ပထမဢႃႇယွႆႇ တုတိယဢႃႇယွႆႇ တတိယဢႃႇယွႆႇ ၵွႆႈၼမ်မႃးလွႆးလွႆး ၵွႆႈၸမ်တၢႆမႃးလွႆးလွႆး ၵွႆႈၵိူင်းမႃးလွႆးလွႆး။ သင်ဝႃႈမၼ်းပဵၼ်တူဝ်ၶွင်ႁဝ်းတႄႉၼႆၸိုင် ယႃႇပေႁႂ်ႈမၼ်းထဝ်ႈ ႁႂ်ႈမၼ်းၼုမ်ႇဝႆႉသေႇသေႇ ႁႂ်ႈမၼ်းတိုၵ်ႉပဵၼ်ဢႃႇယု 15 16 သေႇသေႇ၊ မီးႁူၵေႃႈ ႁႂ်ႈမၼ်းလီသေႇသေႇ၊ မီးတႃၵေႃႈ ႁႂ်ႈမၼ်းၶႅမ်ႉသေႇသေႇ၊ မီးၶဵဝ်ႈၵေႃႈ ယႃႇႁႂ်ႈမၼ်းလွၼ်ႇ၊ မီးၼိူဝ်ႉမီးၼင်ၵေႃႈ ယႃႇႁႂ်ႈမၼ်းႁဵဝ်ႇ၊ ယႃႇႁႂ်ႈမၼ်းပီးပူၼ်ႉ ယွမ်ပူၼ်ႉ၊ ယႃႇႁႂ်ႈမၼ်းသုင်ပူၼ်ႉ ဢႅၵ်ႇပူၼ်ႉ၊ ႁႂ်ႈႁၢင်ႈလီမိူၼ်ၵၼ်သဵင်ႈသဵင်ႈ မၼ်းဢမ်ႇပဵၼ်လႆႈ။ ၵွပ်ႈပိူဝ်ႈဝႃႈ မၼ်းဢမ်ႇပဵၼ်လႆႈလႄႈ ၸင်ႇဝႃႈ မၼ်းဢမ်ႇၸႂ်ႈတူဝ်ႁဝ်းတႄႉလူးၼႆ။ ယွၼ်ႉပိူဝ်ႈဝႃႈ မၼ်းဢမ်ႇၸႂ်ႈတူဝ်ၶွင်ႁဝ်းတႄႉလူးၼႆၼႆႉ မၼ်းပဵၼ်ဢၼတ်ႉတ။ ႁူႉၸၵ်းႁဵတ်ႇႁၢၵ်ႈငဝ်ႈဢၵျွင်းမၼ်းလီလီဢႃႈ။ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼၼ်ႉ ပဵၼ်ယၢင်ႇၼႃႇ။ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ ပဵၼ်ႁူဝ်ႁဝ်း ၶႃႁဝ်း မိုဝ်းႁဝ်း တူဝ်ႁဝ်း ၸႂ်ႁဝ်း ဢၼ်ပျေႃႇဢၼ်မူၼ်ႈဢၼ်သိူဝ်းၼႆႉ ႁဝ်းႁႃလႆႈ။ ဢၼ်ၼႆႉ မၼ်းပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းဝႃႈ။ ၵပ်းၵၢႆႇလူၺ်ႈလွင်ႈဝေႇတၼႃႇၵေႃႈ မိူၼ်ၵၼ်ၼင်ႇၵဝ်ႇ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ လီလူႇလူႇ ႁၢႆႉလူႇလူႇ။ ဢၼ်ၼႆႉ မၼ်းပဵၼ်ပိူင်တုင်းမၼ်းၼႃႇ။ ၼိုင်ႈဝၼ်းၼိုင်ႈၶၢဝ်းၼိုင်ႈယၢမ်းၵေႃႈ ပဵၼ်လူး ႁဝ်းႁႃးၵူႈၵေႃႉၼႆႉ။ ဢမ်ႇၸႂ်ႈဝႃႈ တိုၼ်ႇမႃးလႄႈၵေႃႈ ႁူမ်ၸူမ်းၸူမ်းမူတ်းသေႇသေႇၵေႃႈ ဢမ်ႇၸႂ်ႈလူး။ မၢင်ပွၵ်ႈၵေႃႈ ၸႂ်ဢမ်ႇလီ၊ မၢင်ပွၵ်ႈၵေႃႈ သမ်ႉၸႂ်လီယူႇ၊ မၢင်ပွၵ်ႈၵေႃႈ ဝၢင်းလႆႈပဵၼ်ပွၵ်ႈယူႇ။ ဢၼ်ၼႆႉ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ။ ဢၼ်တုၵ်ႉၶ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ၵေႃႉလႂ်ၵေႃႈၵူဝ်ဝႃႈ။ ဢၼ်သုၶၼၼ်ႉၼႆႉ ၵေႃႉလႂ်ၵေႃႈၸူမ်း ၶႂ်ႈသွၵ်ႈႁႃတိၵ်းတိၵ်းဝႃႈ။ ၵူၺ်းၵႃႈ တုၵ်ႉၶၼၼ်ႉၵေႃႈ ဢမ်ႇမၼ်ႈၵိုမ်းၼင်ႇၵဝ်ႇ၊ သုၶၼၼ်ႉၵေႃႈ ဢမ်ႇမၼ်ႈၵိုမ်းၼင်ႇၵဝ်ႇ။ ႁဝ်းသမ်ႉၶႂ်ႈႁႂ်ႈသုၶၼႆႉ မၼ်ႈၵိုမ်းဝႃႈ၊ ၶႂ်ႈယူႇၸွမ်းႁဝ်းသေႇသေႇဝႃႈ။ သင်ဝႃႈပဵၼ်လႆႈၼႆၼႆႉ ႁဝ်းၶႂ်ႈဝႄႈၵႂႃႇ ၵူႈတီႈၵူႈတၢင်းဢႃႈ၊ ဢၼ်ပျေႃႇဢၼ်မူၼ်ႈၼႆႉ ပေႃးမၼ်းပဵၼ်လႆႈ၊ မၼ်းဢမ်ႇပဵၼ်လႆႈၼႃႇ။ ဢၼ်တုၵ်ႉၶၼႆႉ ႁဝ်းဢမ်ႇၶႂ်ႈထူပ်းၶႂ်ႈၺႃးၼႃႇ။ ၵေႃႈဢဝ်ထမ်ႇမတႃႇၶွင်လူၵ်ႈလေႃးၵဝႃႈ။ ဢၼ်ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ ႁွင်ႉဝႃႈ လေႃးၵုတ်ႉတရႃႇ။ လေႃးၵုတ်ႉတရႃႇၼႆႉ တႃႇတေထူပ်းတေလႆႈႁၼ်ၼၼ်ႉၼႆႉ မိူၼ်ၼင်ႇႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ ပေႃးႁဝ်းဢမ်ႇၼင်ႈလပ်းတႃၼႂ်း ပိုတ်ႇတႃၺၢၼ်ႇ ယၵ်ႉတူၺ်းၼႆႉ ဢမ်ႇႁၼ်။ ပေႃးႁဝ်းဢမ်ႇၼင်ႈလပ်းတႃၽႃႇဝၼႃႇ ပေႃးႁဝ်းၵုမ်ႇၵႃႈမိုၼ်းတႃ ယၢင်ႈယူႇပႆယူႇ ဢမ်ႇၼင်ႈၽႃႇဝၼႃႇတႄႉ မၼ်းဢမ်ႇႁၼ်လႆႈလီလီဝႃႈ။ ၸင်ႇဝႃႈ ပိူၼ်ႈၸင်ႇတေဝႃႈ ပုတ်ႉထၶမ်းၽြႃးပဵၼ်ၸဝ်ႈဝႃႈ ၵၢၼ်ဢၼ်တႃႇတေႁဵတ်းၼႆႉ ၼိုင်ႈ ၽႃႇဝၼႃႇၵိတ်ႉၸ ၼင်ႈလပ်းတႃၼႂ်း ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ် ပေႃးယၵ်ႉတူၺ်းၵႂႃႇတူၺ်းမႃး ပေႃးႁၼ်ယဝ်ႉ ဢၼ်လႂ်တေပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇ ဢၼ်တူင်ႉ ဢၼ်တွတ်ႇ ဢၼ်ၸႂ်ၽူင်ႉၸႂ်ပိဝ် ဝူၼ်ႉၵႂႃႇၵႃႈဝႃႈၵႃႈပဵၼ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၼႆႉမၼ်းဢွၵ်ႇမႃးသဵင်ႈသဵင်ႈ။ ၸူဝ်ႈတုၵ်ႉၶတူဝ်ၼႆႉၼႆႉ ဢၵျူဝ်းတုၵ်ႉၶတူဝ်ၼႆႉ ႁွင်ႉဝႃႈ တုၵ်ႉၶသဵတ်ႈၸႃႇၼႆႉ ပေႃးမႃးဝူၼ်ႉၵမ်းလႂ်လႂ်ၼႆၵေႃႈ ပဵၼ်ဢၼ်ၶၢၼ်ၸႂ် ပဵၼ်ဢၼ်ၸႂ်ႁုၵ်ႉၸႂ်ႁၢႆႉ ပဵၼ်ၸႂ်ဢၼ်ဢမ်ႇလီ။ ဢၼ်ၼႆႉႁွင်ႉဝႃႈ ၼင်ႈလပ်းတႃၽႃႇဝၼႃႇယဝ်ႉ ႁၼ်ၼႆႉ။ ပေႃးႁၼ်ယဝ်ႉ ႁၼ်တုၵ်ႉၶယဝ်ႉၼႆၸိုင် ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼၼ်ႉ ပဵၼ်သင် ႁွင်ႉဝႃႈ တတ်ႉသၼၵိတ်ႉၸ။ ႁဵတ်ႇႁၢၵ်ႈငဝ်ႈဢၵျွင်းၼႆႉ လုၵ်ႉတီႈဢၼ်မီးလွင်ႈတၢင်းယုမ်ႇၽိတ်းဝႆႉဝႃႈ ပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်မိုဝ်းၵဝ် ပဵၼ်တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၶၼ်ႇထႃႇၶွင်ၵဝ်။ ဢၼ်ၼႆႉႁွင်ႉဝႃႈ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ ႁွင်ႉဝႃႈ တတ်ႉသၼၵိတ်ႉၸ။ ပေႃးႁူႉၸၵ်းႁဵတ်ႇႁၢၵ်ႈငဝ်ႈဢၵျွင်းမၼ်းယဝ်ႉၼႆ သမ်ႉတေလႆႈႁဵတ်းႁိုဝ်လႃႇ။ တေလႆႈၶဝ်ႈၵႂႃႇတီႈ ပႁႃၼၵိတ်ႉၸဝႃႈ။ ပႁႃၼၵိတ်ႉၸၼႆႉ တႅပ်းပႅတ်ႈဢႃႈ။ ဢၼ်လႂ်မၼ်းပဵၼ်ႁဵတ်ႇ တီႈႁဵတ်းႁႂ်ႈႁဝ်းပဵၼ်တုၵ်ႉၶ၊ ဢၼ်လႂ်တီႈမၼ်းပဵၼ်ငဝ်ႈ ႁဵတ်းႁႂ်ႈႁဝ်းပဵၼ်တုၵ်ႉၶ တတ်းပႅတ်ႈတိၵ်းတိၵ်း။ ယႃႇပေၵႂႃႇတတ်းတီႈၽူၼ်ဢၵျူဝ်း တတ်းတီႈႁဵတ်ႇႁၢၵ်ႈငဝ်ႈဢၵျွင်းဢႃႈ။ ပေႃးႁဝ်းၵႂႃႇတတ်းၽူၼ်ဢၵျူဝ်း ဢၼ်ဝႃႈၼၼ်ႉ မိူၼ်ၼင်ႇမႃတူဝ်ၼိုင်ႈဝႃႈ။ ၵမ်းၼႆႉ မီးၵူၼ်းဢဝ်လုၵ်ႇမၼ်း ပုတ်ႉသႂ်ႇႁူဝ်မၼ်းဝႃႈ။ ဢဝ်လုၵ်ႇယႂ်ႇယႂ်ႇ ပုတ်ႉသႂ်ႇၵွၵ်းႁူဝ်မၼ်းဝႃႈ။ မၼ်းၵေႃႈႁွင်ႉဢႃႈ ၵွပ်ႈပိူဝ်ႈမၼ်းၸဵပ်းၼႃႇၼေႃႈ မၼ်းႁွင်ႉ မႃၼၼ်ႉ။ ၵမ်းၼႆႉ မၼ်းၵႂႃႇၵၢပ်ႈလုၵ်ႇၼၼ်ႉဝႃႈ ၵွပ်ႈပိူဝ်ႈလုၵ်ႇဝႃႈ မၼ်းဝူၼ်ႉဝႃႈ ၵွပ်ႈပိူဝ်ႈလုၵ်ႇလႄႈ ႁဵတ်းႁႂ်ႈႁူဝ်မၼ်းၸဵပ်းဝႃႈ။ တီႈတႄႉ ၵူၼ်းဝိုတ်ႉမၼ်းၼႃႇ မၼ်းဢမ်ႇၸႂ်ႈလုၵ်ႇ။ ၵွပ်ႈပိူဝ်ႈမီးၵူၼ်းဝိုတ်ႉႁူဝ်မၼ်းလႄႈ ၵွပ်ႈပိူဝ်ႈၵူၼ်းၼၼ်ႉလႄႈ ၸင်ႇလႆႈႁဵတ်းႁႂ်ႈမၼ်းၸဵပ်းဝႃႈ။ ၵွပ်ႈပိူဝ်ႈမီးၵူၼ်းဝိုတ်ႉသႂ်ႇႁူဝ်မၼ်းလႄႈ မၼ်းသမ်ႉထၢင်ႇဝႃႈ ဢၼ်ႁဵတ်းႁႂ်ႈမၼ်းၸဵပ်း ႁႂ်ႈတုၵ်ႉၶၼႆႉ မၼ်းပဵၼ်လုၵ်ႇၼႆဝႃႈ။ မၼ်းၵေႃႈၵႂႃႇၶူပ်းလုၵ်ႇ မၼ်းၸႂ်လမ်ၼႃႇ တိုၼ်းၶူပ်းၵေႃႈတိုၼ်းဝၢၼ်ၼၼ်ႉၼႃႇ ၼေႃႈ လုၵ်ႇမၼ်းဝၢၼ်ၼေႃႈ။ မဵဝ်းပိူၼ်ႈဢွႆႇမႃၼၼ်ႉ ၼႂ်းမၼ်းသမ်ႉၸဵမ်းၸဵမ်းဝႆႉၼၼ်ႉၼႃႇ ပေႃးၶူပ်းၵေႃႈတိုၼ်း တုၵ်ႉၶၵေႃႈႁင်းမၼ်း တိုၼ်းပျေႃႇၵေႃႈႁင်းမၼ်းၼၼ်ႉၼႃႇ တိုၼ်းႁွင်ႉၵေႃႈႁင်းမၼ်း တိုၼ်းပျေႃႇၵေႃႈႁင်းမၼ်းၼၼ်ႉၼႃႇ။ ပေႃးႁဝ်းၵႂႃႇလပ်းတီႈၽူၼ်ဢၵျူဝ်း ဢၼ်ဝႃႈၼၼ်ႉ မၼ်းမိူၼ်ၼင်ႇ မႃၼႆႉ ဢမ်ႇႁူႉၸၵ်း ႁဵတ်ႇႁၢၵ်ႈငဝ်ႈဢၵျွင်းၼႆႉ ၵႂႃႇၶူပ်းတီႈၽူၼ်ဢၵျူဝ်းမၼ်းဝႃႈ။ ၵွပ်ႈပိူဝ်ႈၼၼ်ၼႃႇ ၵိလေႇသႃႇၼႆႉ မၼ်းဢမ်ႇၸႂ်ႈမီးတီႈၶႃ ဢမ်ႇၸႂ်ႈဝႃႈမီးတီႈမိုဝ်း ဢမ်ႇၸႂ်ႈဝႃႈမီးတီႈႁူဝ် ဢမ်ႇၸႂ်ႈမီးတီႈတွင်ႉ ဢမ်ႇၸႂ်ႈဝႃႈမီးတီႈၸႂ်။ မၼ်းမီးတီႈဢၼ်ႁဝ်းၵႂႃႇယိုတ်းယပ်းၵပ်းမၼ်း မႂ်ႇဝႃႈပဵၼ်ၶွင်ၵဝ်ၼၼ်ႉၼႃႇ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် မၢင်ပွၵ်ႈမၢင်ၽဝ်ႇ ၸဵပ်းမၼ်းမီးတီႈၶႃ ႁဝ်းသမ်ႉၵႂႃႇတူၺ်း တူၺ်း ပေႃးမၼ်းႁၢႆၵေႃႈ မၼ်းတေလႆႈတြႃးယဝ်ႉ ႁဝ်းသမ်ႉၵႂႃႇယၵ်ႉတူၺ်း တိၵ်းတိၵ်း ႁဝ်းသမ်ႉဢမ်ႇႁူႉ သၽႃႇဝ ဢႃႇရမ်ႇမၼ။ ဢၼ်ၸဵပ်းၼႆႉ မၼ်းပဵၼ်ၵၢၼ်ၸဵပ်း၊ ၵၢၼ်ဢၼ်ႁဝ်းလူဝ်ႇႁူႉၼႆႉ ႁဝ်းလူဝ်ႇႁူႉဢၼ်ၸဵပ်းဢႃႈ။ ယႃႇပေၵႂႃႇတူၺ်းဢၼ်ၸဵပ်း ႁႂ်ႈႁူႉဢၼ်ၸဵပ်းဢႃႈ။ ပေႃးႁဝ်းၵႂႃႇတူၺ်း ႁဝ်းၵႂႃႇမၢတ်ႈမၢႆဝႃႈ ပေႃးၸဵပ်းမၼ်းႁၢႆၵေႃႈ လႆႈတြႃးယဝ်ႉဢႃႈ၊ ပေႃးၸဵပ်းမၼ်းႁၢႆၵေႃႈ ပဵၼ်ၼိပ်ႉပၢၼ်ႇ မၼ်းဢမ်ႇၸႂ်ႈ။ ၸဵပ်းၼႆႉ မၼ်းပဵၼ်ဢၵျူဝ်းတုၵ်ႉၶၵူၺ်း၊ မၼ်းပဵၼ်သၽႃႇဝယုၵ်ႈ ဝိၺ်ႇၺၢၼ်ႇ ဝေႇတၼႃႇၵူၺ်း။ သၽႃႇဝယုၵ်ႈ ဢၼ်ဝႃႈၼၼ်ႉ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်းဢႃႈ။ ၸဵပ်းၼႆႉ မၼ်းဢမ်ႇၸႂ်ႈဝႃႈမီးပဵၼ်ၶိုပ်ႈ၊ ၸဵပ်းဢၼ်ဝႃႈၼႆႉ ဢမ်ႇၸႂ်ႈဝႃႈမီးပဵၼ်သွၵ်ႇ၊ ၸဵပ်းဢၼ်ဝႃႈၼႆႉ ဢမ်ႇၸႂ်ႈဝႃႈမီးပဵၼ်ဝႃး၊ ၸဵပ်းဢၼ်ဝႃႈၼႆႉ မၼ်းဢမ်ႇၸႂ်ႈမီးပဵၼ်လၵ်း၊ မၼ်းပဵၼ်ၵၢၼ်မၼ်း မၼ်းၵေႃႈႁဵတ်းၵၢၼ်မၼ်းတိၵ်းတိၵ်းဢႃႈ။ ၼႂ်းယုၵ်ႈ ဝိၺ်ႇၺၢၼ်ႇ ဝေႇတၼႃႇ ယုၵ်ႈၵေႃႈမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ၊ ဝိၺ်ႇၺၢၼ်ႇၵေႃႈႁူႉဢၼ်လွင်ႈတၢင်းသိုပ်ႇပဵၼ်သိုပ်ႇလူႉ၊ ဝေႇတၼႃႇၵေႃႈႁပ်ႉဢဝ်လွင်ႈတၢင်းသိုပ်ႇပဵၼ်သိုပ်ႇလူႉ။ ၼႂ်းယုၵ်ႈ ဝိၺ်ႇၺၢၼ်ႇ ဝေႇတၼႃႇၼႆႉ ပဵၼ်တူဝ်တုၵ်ႉၶသဵတ်ႈၸႃႇ။ ႁဵတ်ႇႁၢၵ်ႈငဝ်ႈဢၵျွင်း တီႈႁဵတ်းႁႂ်ႈၸဵပ်းၵႅၼ်ႇတူင်ႉတွၼ်ႇၼိသၢၼ်ႇၼၼ်ႉ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ ပဵၼ်ႁူဝ်ၵဝ်ၸဵပ်း ပဵၼ်ၶႃၵဝ်ၶိုၼ်ႈ ပဵၼ်တွင်ႉၵဝ်ၵႅၼ်ႇ ပဵၼ်ၵူၼ်ႈၵဝ်ၸဵပ်း ပဵၼ်ၸႂ်ၵဝ်ၵႅၼ်ႇၼႃႇ ၵဝ်ၼႆႉၸဵပ်းလိူဝ်ပိူၼ်ႈ ပိူၼ်ႈၸဵပ်းတၢၼ်ႇၵဝ် ၸိူဝ်းၼႆႉ ဢၼ်ၵဝ်ၵဝ်ၼၼ်ႉၼႃႇ ၵဝ်တူဝ်ၼၼ်ႉၼႃႇ ပဵၼ်ဢတ်ႉတတူဝ်ၼၼ်ႉၼႃႇ ဢၼ်တီႈႁဵတ်းႁႂ်ႈမၼ်းလႆႈမႃးလွင်ႈတၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ်။ ပေႃးႁူႉၸၵ်းႁဵတ်ႇႁၢၵ်ႈငဝ်ႈဢၵျွင်းဝႃႈ ပဵၼ်ဢတ်ႉတယဝ်ႉၼႆၸိုင် ပႁႃႇၼၵိတ်ႉၸ။ ပႁႃႇၼၵိတ်ႉၸၼႆႉ ပဵၼ်ႁိုဝ်လႃႇ၊ မၼ်းၽုတ်းပေႃႇမႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ၊ ၽုတ်းပေႃႇမႃးတီႈၸႂ်ၵေႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ၊ ၽုတ်းပေႃႇမႃးတီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၵႂႃႇႁႃလွင်ႈတၢင်းၽိတ်းပိူၼ်ႈၼႆၵေႃႈ ၽိတ်းၼႆႉ မၼ်းဢမ်ႇၸႂ်ႈၽိတ်းပိူၼ်ႈ ပဵၼ်ၽိတ်းၵဝ်ၵူၺ်း ဢၼတ်ႉတ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ပႁႃႇၼၵိတ်ႉၸဝႃႈ။ ပႁႃႇၼၵိတ်ႉၸ မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၵႃႈႁိုဝ် ပေႃးၽၼ်းတူၵ်း ၽၼ်းတူၵ်း ပေႃးႁူႉၸၵ်းႁဵတ်ႇႁၢၵ်ႈငဝ်ႈဢၵျွင်းမၼ်းယဝ်ႉၵေႃႈ ဢၼ်ၼႆႉပိူင်ၼိုင်ႈ။ ၵေႃႈၼႆ ပေႃးပဵၼ်ၸိူင်ႉၼၼ်ယဝ်ႉၼႆ ဢၼ်မၼ်းပဵၼ်ပရမတ်ႉထသဵတ်ႈၸႃႇတႄႉတႄႉၼၼ်ႉ ဢၼ်ႁဝ်းမႃးၼင်ႈလပ်းတႃယူႇႁိုင်ႁိုင်ယူႇၸိူဝ်းၼႆႉ ၼႂ်းၶၢဝ်းတၢင်း 2 ၸူဝ်ႈမူင်း လုမ်းလုမ်းၼၼ်ႉ ဢၼ်ႁဝ်းမႃးၼင်ႈလပ်းတႃႁႃယဝ်ႉ ႁႂ်ႈႁၼ်ဝႃႈ၊ ပေႃးၼင်ႈလပ်းတႃႁႃယဝ်ႉ ဢမ်ႇႁၼ်ၼၼ်ႉ ပွင်ႇဝႃႈ တႃဝွတ်ႈဝႃႈ။ ပေႃးႁၼ်ၸိူင်ႉၼႆ ႁွင်ႉဝႃႈ တႃလီဝႃႈ။ ၸွင်ႇဝႃႈ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်း တႄႉႁဝ်းဝႃႈမႃးမိူဝ်ႈၸဝ်ႉ မၼ်းပႆႇတၼ်းသုတ်းဢိတ်းၼိုင်ႈ။ ပေႃးႁဝ်းၵႂႃႇလပ်းတီႈၽူၼ်ဢၵျူဝ်းမၼ်းၼႆႉ မၼ်းမိူၼ်ၼင်ႇမႃလႄႈ ပိူၼ်ႈဢဝ်လုၵ်ႇဝုတ်ႉႁူဝ်မၼ်း မၼ်းၵေႃႈထၢင်ႇဝႃႈ လုၵ်ႇၼႆႉႁဵတ်းႁႂ်ႈမၼ်းၸဵပ်း။ တေလႆႈဝႆႉၸႂ်မိူၼ်ႁိုဝ်လႃႇ၊ ပေႃးပဵၼ်ၼၼ်ၼႆ ဝႆႉၸႂ်မိူၼ်ၼင်ႇၶုၼ်သၢင်ႇသီႈဝႃႈ။ မိူၼ်ၼင်ႇ ပူႇမူးသိူဝ်းၶဝ် ပူႇၽၢၼ်းပႃႇၶဝ်ၼၼ်ႉ ၶဝ်ၵေႃႈယိုဝ်းၵွင်ႈၼႆႉ ယိုဝ်းၵၢင်ႇၼႆႉ မႃးတိူဝ်ႉထိသႂ်ႇသၢင်ႇသီႈ၊ မႃးတိူဝ်ႉထိသႂ်ႇၶုၼ်သၢင်ႇသီႈ။ ၶုၼ်သၢင်ႇသီႈတႄႉ မၼ်းတူၺ်းတီႈမႃးမၼ်း ဢၼ်ႁဵတ်းႁႂ်ႈမၼ်းၸဵပ်းၼႆႉ မၼ်းပဵၼ်သင် မၼ်းဢမ်ႇၸႂ်ႈၵၢင်ႇဝႃႈ၊ မၼ်းပဵၼ်ၵူၼ်းယိုဝ်းမၼ်းၼႆႉ မၼ်းၸဵပ်းၵူၺ်းဝႃႈ။ မၼ်းၸင်ႇတေတူၺ်းၶဝ်ႈၵႂႃႇ မၼ်းလုၵ်ႉတီႈလႂ်မႃးလႃႇ ၵၢင်ႇၼႆႉ။ မၢၵ်ႇၵွင်ႈၼႆႉ မၼ်းလုၵ်ႉတီႈလႂ်မႃးလႃႇ၊ မၢၵ်ႇၵွင်ႈၼႆႉ မၼ်းဢမ်ႇၵူဝ်ဝႃႈ။ ပေႃးမၼ်းႁူႉတီႈတၢင်းမၼ်းယဝ်ႉၼႆ မၼ်းလႅၼ်ႈၶဝ်ႈၵႂႃႇၸူးဢၼ်တီႈမႃးဝႃႈ။ ပေႃးဝႃႈမၼ်းလႅၼ်ႈၶဝ်ႈ လႅၼ်ႈၶဝ်ႈ လႅၼ်ႈၶဝ်ႈၵႂႃႇ တီႈတႄႉၵႂႃႇႁၼ်ပူႇမူးသိူဝ်း ႁၼ်ပူႇၽၢၼ်းပႃႇၼၼ်ႉ မၼ်းၵေႃႈတိုၵ်ႉတေယိုဝ်းသႂ်ႇ ယိုဝ်းသႂ်ႇၵေႃႈ မၼ်းၵေႃႈၶဝ်ႈၵႂႃႇလႄႈ ၵႂႃႇဝၵ်ႉဢဝ်ၵွင်ႈမၼ်းၼႆသင် ဝၵ်ႉဢဝ်ၵၢင်ႇမၼ်းၼႆသင် တေႃႇထိုင်ပေႃးၶူပ်းပူႇမူးသိူဝ်းၼၼ်ႉ ၵွႆပႅတ်ႈယဝ်ႉၼႆၵေႃႈ မၼ်းမႃးထႅင်ႈဝႃႈ ဝႃႈၼၼ် ဢၵျွင်းမၼ်းၼႃႇ။ ၵွပ်ႈပိူဝ်ႈမၼ်းႁူႉလွင်ႈဢၵျွင်းမၼ်း တီႈႁဵတ်းႁႂ်ႈမၼ်းၸဵပ်းၼႆႉ ၵွပ်ႈပိူဝ်ႈပူႇမူးသိူဝ်းၼၼ်ႉ ယိုဝ်းသႂ်ႇမၼ်းၼႆႉ မၼ်းၸဵပ်း။ ပေႃးပူႇမူးသိူဝ်းဢမ်ႇမီးယဝ်ႉၵေႃႈ ၵၢင်ႇၼၼ်ႉၵေႃႈဢမ်ႇမီးဢႃႈ။ ပေႃးဝူၼ်ႉဝႃႈ မၼ်းဢမ်ႇၸႂ်ႈပူႇမူးသိူဝ်း မၼ်းပဵၼ်ၵၢင်ႇတႄႉၼႆ မၼ်းသမ်ႉၵႂႃႇၶူပ်းၵၢင်ႇဢွၵ်ႇၵေႃႈ မၼ်းၵေႃႈတၢႆဢႃႈ။ ၵွပ်ႈပိူဝ်ႈၼၼ်ၼႃႇ တေလႆႈဝႆႉၸႂ်မိူၼ်ၼင်ႇၶုၼ်သၢင်ႇသီႈဝႃႈ။ ၼႆႉၵေႃႈ ႁႂ်ႈႁႃႁဵတ်ႇႁၢၵ်ႈဢဝ်ဢၵျွင်းမၼ်း ႁႂ်ႈထူပ်းၼၼ်ႉၼႃႇ။ တႄႇဝႃႈ ၼႂ်းပရမတ်ႉထသဵတ်ႈၸႃႇတႄႉတႄႉ ဢၼ်ႁဝ်းထုၵ်ႇတီႈႁူႉ ထုၵ်ႇတီႈႁၼ်ယူႇၼၼ်ႉ ၼင်ႈလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ် ၼင်ႈႁႂ်ႈၸဵပ်းၵိူတ်ႇ ၼင်ႈႁႂ်ႈတုၵ်ႉၶၵိူတ်ႇ။ ပေႃးၸဵပ်းၵိူတ်ႇ တုၵ်ႉၶၵိူတ်ႇမႃးယဝ်ႉၼႆ ဢၼ်ႁဝ်းၼင်ႈဢဝ်ၽွင်းယၢမ်းလဵဝ်ၼႆႉ ႁႂ်ႈႁၼ်ၸဵပ်း ၵႅၼ်ႇတူင်ႉတွတ်ႇၼိတ်ႉသၼ်ႇ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼိတ်ႉသၼ်ႇၼႆႉ ပဵၼ်သင် ပဵၼ်တုၵ်ႉၶ။ ႁူႉၸၵ်းဝႃႈ မၼ်းပဵၼ်တုၵ်ႉၶ။ ပွင်ႇဝႃႈ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ မၼ်းၽုတ်းပေႃႇမႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ်၊ ၽုတ်းပေႃႇမႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ်၊ ၽုတ်းပေႃႇမႃးတီႈၸဵပ်းၵေႃႈ ဢမ်ႇၸႂ်ႈၸဵပ်းၵဝ်။ ဢၼ်ၼႆႉႁွင်ႉပဵၼ် ပႁႃႇၼၵိၸ်ႉၸ။ ၵေႃႈၼႆ ပေႃးမၼ်းၸဵပ်းမႃးတႄႉတႄႉ ပေႃးမၼ်းပဵၼ်ဢၼုလေႃးမၺၢၼ်ႇမႃးယဝ်ႉၼႆၵေႃႈ မၼ်းပဵၼ်ႁိုဝ်လႃႇ။ ပေႃးပဵၼ်ဢၼုလေႃးမၺၢၼ်ႇမႃးယဝ်ႉၼႆတႄႉၵေႃႈ ဢမ်ႇမီးဢႃႉ၊ တူဝ်ၵေႃႈ ၸႂ်ၵေႃႈ ဢမ်ႇမီးဢႃႉ၊ လိူဝ်သေၸဵပ်းၵႄႈ။ ဝိၼ်ႇတၢင်းဢွၵ်ႇၵေႃႈၸဵပ်း၊ ဝိၼ်ႇတၢင်းတူၵ်းၵေႃႈၸဵပ်း၊ ဝိၼ်ႇတၢင်းႁွင်ႇၵေႃႈၸဵပ်း၊ ဝိၼ်ႇတၢင်းၸၢၼ်းၵေႃႈၸဵပ်း။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ တြႃးၼႆႉ မၼ်းသူင်ႇလႆႈမႃးလီလီဢႃႉ။ ပေႃးတြႃးသူင်ႇမႃးလီလီယဝ်ႉၼႆၵေႃႈ ႁဝ်းၵေႃႈလူဝ်ႇဝၢင်းတိၵ်းတိၵ်းဢႃႉ။ ပေႃးႁၼ်ၸဵပ်းဢၼ်ၼိုင်ႈဢၼ်လဵဝ်ၵေႃႈ ဢမ်ႇၸႂ်ႈၵဝ် ဢၼတ်ႉတၼေႃႈ၊ ဢမ်ႇၸႂ်ႈၵဝ် ဢၼတ်ႉတ ႁဵတ်းၸိူင်ႉၼႆၵေႃႈလႆႈဢႃႉ။ ဢၼ်ၼမ်လွင်ႈမၼ်းၼႆႉ ႁဝ်းယႃႇပေၼိုင် ယႃႇပေၽိုၼ်ႉၵႄႈ။ ပေႃးႁဝ်းၼင်ႈယၢၵ်ႈတူၺ်းၵႂႃႇၼႆႉ မၼ်းတိုၼ်းႁဵတ်းၵၢၼ်ယူႇတိၵ်းတိၵ်းဢႃႉ တုၵ်ႉၶသဵတ်ႈၸႃႇၼၼ်ႉ။ ပေႃးမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ ၸွင်ႇဝႃႈထမ်းမီးၵေႃႈ ႁႂ်ႈႁဝ်းပေႃးႁၼ်ၼၼ်ႉၼႃႇ၊ ႁၼ်တုၵ်ႉၶၼၼ်ႉၼႃႇ။ ထမ်းၸႂ်ႈၵေႃႈ ႁႂ်ႈႁဝ်းပေႃးႁူႉၼၼ်ႉၼႃႇ၊ ႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတ။ ထမ်းမီးၵေႃႈ ႁႂ်ႈႁဝ်းပေႃးႁၼ် ႁၼ်ၸဵပ်း၊ ထမ်းၸႂ်ႈႁူႉၵေႃႈ ႁူႉဝႃႈၸဵပ်းၼၼ်ႉပဵၼ်ဢၼတ်ႉတ။ မီးသွင်တူဝ်ၼႆႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ပဵၼ်ၵေႃႉဢၼ်ႁဵတ်းၵၢၼ် ႁွင်ႉဝႃႈပဵၼ်မၵ်ႉၵသဵတ်ႈၸႃႇ။ ပေႃးပဵၼ်ၸိူင်ႉၼႆတိၵ်းတိၵ်းယဝ်ႉၼႆ ႁူဝ်ၵဝ်ၶိုၼ်ႈ ႁူဝ်ၵဝ်ဢမ်ႇမီးၼႆ တြႃးၼႆႉမၼ်းၸၢင်ႈမီးၼႃႇ။ မၼ်းပႆႇမႃးၸႂ်တိူဝ်ႉ၊ မၢင်ၵေႃႉမီးႁူဝ်ၶႆႈ၊ မၢင်ၵေႃႉမီးတွင်ႉၵႅၼ်ႇ၊ မၢင်ၵေႃႉမီးၶႃၶိုၼ်ႈ၊ မၢင်ၵေႃႉမီးဢႅဝ်ၸဵပ်း၊ မၢင်ၵေႃႉမီးၵူၼ်ႈၸဵပ်းၸိူင်ႉၼႆ၊ မၢင်ၵေႃႉမီးလင်ၸဵပ်းၸိူင်ႉၼႆ။ ဢၼ်ၸဵပ်းမီးတီႈလႂ်ၵေႃႈ တြႃးၼႆႉမၼ်းမီးတီႈၼၼ်ႈၼႃႇ။ ဢဝ်ဢၼ်ၼၼ်ႉပဵၼ်တြႃးဝႃႈ။ ပေႃးမၼ်းယင်းတိုၵ်ႉဝႃႈ ဢႅဝ်ၸဵပ်း ၸဵပ်းဢႅဝ် ဢႅဝ်ၸဵပ်း ၸဵပ်းဢႅဝ် လိူဝ်ၸႂ်ၼႃႇ။ ပေႃးပွႆႇမၼ်းဝႃႈတိၵ်းတိၵ်းၵေႃႈ ဢမ်ႇသၢင်ႇထုၵ်ႇၼင်ႇၵဝ်ႇဢႃႉ။ တၢင်းႁၼ်ၽိတ်းၼႆႉ ႁၼ်ဝႃႈမီးဢႅဝ်လူး၊ မီးဢႅဝ်မီးၸဵပ်းလူး။ တၢင်းဝူၼ်ႉၽိတ်းၵေႃႈ ပေႃးပဵၼ်ၼၼ်ၵေႃႈ လုၵ်ႉပၼ်လႄႈ ၽိုၼ်ႉပၼ်လႄႈ ၶၢႆႉပၼ်လႄႈ ဢၼ်ၼႆႉတၢင်းဝူၼ်ႉၽိတ်းဝႃႈ။ ပေႃးပၼ်မၼ်းႁၼ်မၼ်းဝူၼ်ႉၽိတ်းယူႇတိၵ်းတိၵ်းၵေႃႈ မၼ်းတေႁဵတ်းမိူၼ်ၸႂ်မၼ်းတိၵ်းတိၵ်းဢႃႉ။ သမ်ႉတေလႆႈႁဵတ်းႁိုဝ်လႃႇ။ ဢႅဝ်ၸဵပ်း ဢႅဝ်ဢမ်ႇမီး၊ ၸဵပ်း ၸဵပ်းၼႆႉပဵၼ်တုၵ်ႉၶ ဢမ်ႇဝႃႈလႆႈ။ ၸဵပ်းဢႅဝ် ၸဵပ်း ၸဵပ်းပဵၼ်တုၵ်ႉၶ ဢႅဝ်ၼႆႉဢမ်ႇမီး ပဵၼ်ဢၼတ်ႉတ။ ပေႃးမီးဢႅဝ် မၼ်းဢမ်ႇလူဝ်ႇၸဵပ်း၊ ပေႃးမီးၵူၼ်ႈ မၼ်းဢမ်ႇလူဝ်ႇၸဵပ်း၊ ပေႃးမီးၶႃ မၼ်းဢမ်ႇလူဝ်ႇၸဵပ်း၊ ပေႃးမီးတူဝ် မၼ်းဢမ်ႇလူဝ်ႇၸဵပ်း၊ ပေႃးမီးႁူဝ် မၼ်းဢမ်ႇလူဝ်ႇၸဵပ်း၊ ပေႃးမီးၸႂ် မၼ်းဢမ်ႇလူဝ်ႇၸဵပ်း၊ ပေႃးမီးၵဝ်တႄႉၵေႃႈ ဢမ်ႇလူဝ်ႇၸဵပ်း။ ၵဝ်လူဝ်ႇသင်ႇလႆႈၼႃႇ ပေႃးပဵၼ်ၶွင်ၵဝ်တႄႉ။ ပေႃးဝႃႈမၼ်းပဵၼ်ႁူဝ်ၵဝ်ၼႆ ၵိုတ်းၵမ်းလဵဝ်လူး ယႃႇပေၸဵပ်း ႁဝ်းလူဝ်ႇသင်ႇလႆႈ။ ပေႃးဝႃႈမၼ်းမီးတူဝ်ၵဝ်ၼႆၵေႃႈ ၵိုတ်းၵမ်းလဵဝ်လူး တူဝ်ၼႆႉယႃႇပေၸဵပ်း ႁဝ်းလူဝ်ႇသင်ႇလႆႈ။ ပေႃးဝႃႈမၼ်းမီးဢႅဝ်ၵဝ် ဢႅဝ်ၼႆႉယႃႇပေၸဵပ်းလူး ႁဝ်းလူဝ်ႇသင်ႇလႆႈ။ ပေႃးဝႃႈမၼ်းမီးတွင်ႉၵဝ်ၼႆ တွင်ႉၼႆႉယႃႇပေၸဵပ်းလူး ၵဝ်လူဝ်ႇသင်ႇလႆႈ။ ပေႃးမီးၶႃၵဝ်ၼႆၵေႃႈ ၶႃၼႆႉယႃႇပေၸဵပ်းလူး ၵဝ်လူဝ်ႇသင်ႇလႆႈ။ ပေႃးမီးၸႂ်ၵဝ်ၼႆၵေႃႈ ၸႂ်ၼႆႉယႃႇပေၸဵပ်းလူး ၵဝ်လူဝ်ႇသင်ႇလႆႈ။ ပေႃးမီးၵဝ်တႄႉၼႆ ၵဝ်လူဝ်ႇသင်ႇလႆႈသဵင်ႈသဵင်ႈ။ ပေႃးဢမ်ႇမီးၵဝ်ၵေႃႈ ၸဵပ်းၵေႃႈမၼ်းဢမ်ႇမီးဢႃႈ။ ပေႃးဢဝ်ၵဝ်ဢွၵ်ႇၵေႃႈ ၸဵပ်းၼၼ်ႉၵေႃႈႁၢႆဢႃႈ။ ႁူဝ်ဢမ်ႇမီး ၶႃဢမ်ႇမီး မိုဝ်းဢမ်ႇမီး တူဝ်ဢမ်ႇမီး ၸႂ်ဢမ်ႇမီး ၸဵပ်းဢမ်ႇမီး။ တြႃးၼႆႉ မၢင်ၵေႃႉမၼ်းၵႂႃႇၸဵပ်းတီႈၶႃၵေႃႈမီးၼႃႇ။ ပေႃးၸဵပ်းတီႈၶႃၵေႃႈ ႁႂ်ႈၸုၼ်ႉၶႃလႄႈ ၶႃဢမ်ႇမီး ဢၼတ်ႉတ။ ပေႃးမၼ်းဝႃႈၶႃ ဢတ်ႉတသမ်ႉဝႃႈပဵၼ်ၶႃၵဝ်၊ ဢၼတ်ႉတသမ်ႉဝႃႈဢမ်ႇၸႂ်ႈၶႃၵဝ်၊ ဢတ်ႉတသမ်ႉဝႃႈပဵၼ်ႁူဝ်ၵဝ်၊ ဢၼတ်ႉတသမ်ႉဝႃႈဢမ်ႇၸႂ်ႈႁူဝ်ၵဝ်၊ ဢတ်ႉတသမ်ႉဝႃႈပဵၼ်တူဝ်ၵဝ်၊ ဢၼတ်ႉတသမ်ႉဝႃႈဢမ်ႇၸႂ်ႈတူဝ်ၵဝ်။ ႁဵတ်ႇႁၢၵ်ႈငဝ်ႈဢၵျွင်းၼၼ်ႉ ပဵၼ်ႁူဝ်ၵဝ်ၸဵပ်း ပဵၼ်ၶႃၵဝ်ၶိုၼ်ႈ ပဵၼ်တွင်ႉၵဝ်ၵႅၼ်ႇ ပဵၼ်တူဝ်ၵဝ်ၸဵပ်း ၸဵပ်းၵူၼ်ႈၵူၼ်ႈၶိုၼ်ႈၶိုၼ်ႈ ပဵၼ်ၶႃၵဝ်ၶိုၼ်ႈ ပဵၼ်ၵူၼ်ႈၵဝ်ၸဵပ်း ၸႂ်ၵဝ်ၼႆႉၸဵပ်းၼႃႇ ၵဝ်ၼႆႉၸဵပ်းလိူဝ်ပိူၼ်ႈ။ ႁူဝ်ဢမ်ႇမီး ၶႃဢမ်ႇမီး မိုဝ်းဢမ်ႇမီး တူဝ်ဢမ်ႇမီး ၸႂ်ဢမ်ႇမီး ၸဵပ်းဢမ်ႇမီး ဢၼ်ႁဝ်းမေႃဝူၼ်ႉဝႃႈၸိူင်ႉၼၼ်ၼၼ်ႉ ႁွင်ႉဝႃႈမၵ်ႉၵသဵတ်ႈၸႃႇ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ သုၶ ဢၼ်ႁဝ်းမေႃဢွၵ်ႇၼႆႉ။ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ သမ်ႉဝႃႈပဵၼ်ၵဝ်၊ ႁဵတ်ႇႁၢၵ်ႈငဝ်ႈဢၵျွင်းသုၶ သမ်ႉဝႃႈဢမ်ႇၸႂ်ႈၵဝ်။ ဢၼ်ႁဝ်းမႃးႁဵတ်းၵၢၼ်ယူႇၽွင်းယၢမ်းလဵဝ်ၼႆႉ ႁွင်ႉဝႃႈဢမ်ႇၸႂ်ႈၵဝ်၊ ဢၼတ်ႉတ ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈၵဝ်။ ပေႃးႁဝ်းမႃးၼင်ႈ မၢင်ၵေႃႉမၼ်းတေၸဵပ်းၶႃၵေႃႈ ႁႂ်ႈၸုၼ်ႉတီႈၶႃ၊ မၢင်ၵေႃႉတေၸဵပ်းဢႅဝ်ၵေႃႈ ႁႂ်ႈၸုၼ်ႉတီႈဢႅဝ် ဢမ်ႇမီးဢႅဝ်၊ ၵေႃႉၸဵပ်းတွင်ႉၵေႃႈ ႁႂ်ႈၸုၼ်ႉတီႈတွင်ႉ၊ ၸဵပ်းတူဝ်ၵေႃႈ ႁႂ်ႈၸုၼ်ႉတီႈတူဝ်၊ ၸဵပ်းၸႂ်ၵေႃႈ ႁႂ်ႈၸုၼ်ႉတီႈၸႂ်၊ ၸဵပ်းၵဝ်ၵေႃႈ ႁႂ်ႈၸုၼ်ႉတီႈၵဝ်။ မၼ်းတေဢမ်ႇမိူၼ်ၵၼ်ၼေႃႈ မၢင်ၵေႃႉၵေႃႈ။ တြႃးၽႂ်တြႃးမၼ်းၼႃႇၼေႃႈ။ မၢင်ၵေႃႉၽၢၼ်ႇတူဝ် ဢမ်ႇၽၢၼ်ႇၸႂ်၊ မၢင်ၵေႃႉၽၢၼ်ႇၸႂ် ဢမ်ႇၽၢၼ်ႇၸဵပ်းလူး။ မၼ်းလူဝ်ႇလႆႈၽၢၼ်ႇတင်းသၢမ်ဢၼ်ၼႃႇ မၼ်းၸင်ႇတေပဵၼ်ဢၼုလေႃးမၺၢၼ်ႇလႆႈ။ ပေႃးပဵၼ်ဢၼုလေႃးမၺၢၼ်ႇၼၼ်ႉ ပဵၼ်ဢၼ်လႂ်။ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပဵၼ်ဢၼတ်ႉတ၊ ဢမ်ႇၸႂ်ႈတူဝ်ၵဝ် ၸႂ်ၵဝ် ၸဵပ်းၵဝ် ပဵၼ်ဢၼတ်ႉတ၊ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပဵၼ်ဢၼတ်ႉတ။ ပေႃးႁဵတ်းၸိူင်ႉၼႆယူႇတိၵ်းတိၵ်းၼႆၵေႃႈ ၵဝ်ၼႆႉ မၼ်းတေတူၵ်းပႅတ်ႈဢႃႈ။ ပေႃးဢတ်ႉတတူၵ်းပႅတ်ႈယဝ်ႉၼႆၵေႃႈ ဝိၸိၵိတ်ႉသႃႇၵေႃႈတူၵ်းပႅတ်ႈ။ ပေႃးဝိၸိၵိတ်ႉသႃႇတူၵ်းပႅတ်ႈယဝ်ႉ ၶဝ်ႈၵႂႃႇတီႈပဵၼ်သင်လႃႇ။ ဢၼ်ႁဝ်းမေႃဝူၼ်ႉတႅပ်းတတ်းၼႆႉ ပဵၼ်ပႁႃႇၼၵိတ်ႉၸ။ ဢၼ်မၼ်းၶဝ်ႈဢဝ်ၸွတ်ႇထိုင်တီႈၽူၼ်ဢၵျူဝ်းသုၶၼႆႉ ႁွင်ႉဝႃႈ သၸိၵရၼၵိတ်ႉၸ။ ၼႂ်းသၸိၵရၼၵိတ်ႉၸၼႆႉ ပဵၼ်သင်လႃႇ၊ ပဵၼ်ၼိရေႃးထသဵတ်ႈၸႃႇ။ တုၵ်ႉၶသဵတ်ႈၸႃႇၼႆႉ ပဵၼ်သင်လႃႇ၊ ၵိူတ်ႇ ထဝ်ႈ ပဵၼ် တၢႆ ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ဢၼ်ၼႆႉပဵၼ်တုၵ်ႉၶသဵတ်ႈၸႃႇ။ သမုတယသဵတ်ႈၸႃႇ ပဵၼ်သင်၊ ပဵၼ်လေႃးၽ ဢတ်ႉတ လေႃးၽ မႃႇၼ။ ဢတ်ႉတ ယုမ်ႇယမ်ဝႃႈပဵၼ်ၵဝ်၊ လေႃးၽ ၶႂ်ႈလႆႈ ၶႂ်ႈမီး ၶႂ်ႈပဵၼ် မီးမိူဝ်ႈဢိမ်ႇမိူဝ်ႈတိူၵ်ႈ၊ မႃႇၼ ၽႅၼ်သုင်။ ဢၼ်ၼႆႉ မၼ်းပဵၼ်ႁဵတ်ႇႁၢၵ်ႈငဝ်ႈၸွမ်းတုၵ်ႉၶ ႁွင်ႉဝႃႈ တူဝ်သမုတယသဵတ်ႈၸႃႇ။ ဢၼ်မၼ်းမၢၼ်ႇမႅၼ်ႈၸိုဝ်ႈၸႂ်ႈၼၼ်ႉ ႁဝ်းႁဵတ်းၼၼ်ႉၼႆၵေႃႈ တူဝ်သမုတယသဵတ်ႈၸႃႇ ႁဵတ်ႇႁၢၵ်ႈငဝ်ႈၸွမ်းတုၵ်ႉၶတႄႉတႄႉ မၼ်းယုမ်ႇယမ်ဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ၶွင်မၼ်းၼႃႇ။ ၵႃႈၼႂ်းမၵ်ႉၵသဵတ်ႈၸႃႇ သမ်ႉဝႃႈ မၼ်းဢမ်ႇၸႂ်ႈၶွင်မၼ်းၼႆႉၼႃႇ၊ ဢမ်ႇၸႂ်ႈတူဝ်ႁဝ်း ၸႂ်ႁဝ်း ၸဵပ်းႁဝ်း ဢမ်ႇၸႂ်ႈၶၼ်ႇထႃႇၶွင်ႁဝ်း မၼ်းပဵၼ်ဢၼတ်ႉတ ၼႆႁွင်ႉမၵ်ႉၵသဵတ်ႈၸႃႇ။ ပေႃးဝႃႈမၵ်ႉၵသဵတ်ႈၸႃႇ တႅပ်းတတ်းဢွၵ်ႇ သမုတယသဵတ်ႈၸႃႇ ပေႃးဢတ်ႉတတူၵ်းပုတ်းၶၢတ်ႇၵႂႃႇယဝ်ႉၼႆၵေႃႈ ၽူၼ်ဢၵျူဝ်းတုၵ်ႉၶၼၼ်ႉၵေႃႈ လပ်းၵႂႃႇ၊ ဢၼ်ၸဵပ်း ဢၼ်ၵူၼ်ႉ ဢၼ်ၶိုၼ်ႈ ဢၼ်မိူၺ်ႈၵေႃႈ ႁၢႆၵႂႃႇ။ ပေႃးႁၢႆၵႂႃႇယဝ်ႉ ပဵၼ်ဢၼုလေႃးမၺၢၼ်ႇ ၵိူတ်ႇၶိုၼ်ႈမႃးယဝ်ႉ တတ်းပႅတ်ႈဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၶဝ်ႈႁွတ်ႈၸွတ်ႇထိုင်တီႈ ၼိရေႃးထသဵတ်ႈၸႃႇ ႁွင်ႉဝႃႈ ဢၵျွင်းတုၵ်ႉၶ ဢၵျူဝ်းတုၵ်ႉၶ။ ပေႃးမီးဢၵျွင်းတုၵ်ႉၶၵေႃႈ မီးဢၵျူဝ်းတုၵ်ႉၶ၊ ပေႃးဝႃႈမီးဢၵျွင်းတုၵ်ႉၶၵေႃႈ ဢၵျွင်းသုၶၼႆႉမီးဢေႃႈ၊ ပေႃးမီးဢၵျူဝ်းတုၵ်ႉၶၵေႃႈ ဢၵျူဝ်းသုၶၼႆႉမီးဢေႃႈ။ တႄႇဝႃႈ ဢၼ်ႁဝ်းမႃးႁဵတ်းၵၢၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉ ၵၢၼ်ဝိပသ်သၼႃႇၼႆႉၵေႃႈ ပိူဝ်ႈႁဝ်းလူဝ်ႇၵွၵ်းဢွၵ်ႇ လွင်ႈတၢင်းႁၼ်ၽိတ်းဝူၼ်ႉၽိတ်း ႁွင်ႉဝႃႈ မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပၼၼ်ႉ။ မိတ်ႉသႃႇတိတ်ႉထိႁၼ်ၽိတ်း မိတ်ႉသႃႇသင်ႇၵပ်ႉပဝူၼ်ႉၽိတ်း တႃႇတေထိင်းသိမ်းလႆႈ မိတ်ႉသႃႇတိတ်ႉထိၼၼ်ႉၵေႃႈ ဢဝ်သမ်ႇမႃႇတိတ်ႉထိ လွင်ႈတၢင်းႁၼ်မၢၼ်ႇမႅၼ်ႈ ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ် လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼၼ်ႉၼႆႉၵေႃႈ တႅပ်းတတ်းပႅတ်ႈဝႃႈ မၼ်းဢမ်ႇၸႂ်ႈၵဝ် ပဵၼ်ဢၼတ်ႉတ။ ႁဵတ်းၸိူင်ႉၼႆၵေႃႈ တေတိုၵ်ႉဢဝ်ဢၵျွင်းသုၶ တေႃႇတိုၵ်းသႂ်ႇဢၵျွင်းတုၵ်ႉၶ။ ဢၵျွင်းသုၶၼႆႉ ပဵၼ်ဢၼတ်ႉတ ဢမ်ႇၸႂ်ႈၵဝ်၊ ဢၼတ်ႉတ ဢမ်ႇၸႂ်ႈၵဝ်။ ၶႃႈၼႆႉၵေႃႈ လႆႈၵေႃႈၼင်ႇၵဝ်ႇ၊ ႁဝ်းဢမ်ႇၸႂ်ႈဝႃႈ လူဝ်ႇလႆႈမီးၺၢၼ်ႇပိင်ႇၺႃႇ ၼမ်ၵႃႈႁိုဝ်။ ဢၼ်လမ်ႇလွင်ႈမၼ်းတႄႉၼႆႉၵေႃႈ ပေႃးၼင်ႈၶႃႈၵႆႉၵူတ်ႇဝႃႈ မၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈ မၼ်းမိူၺ်ႈမႃးၼႆႉၵေႃႈ ပေႃးမၼ်းႁိုင်ပဵၼ်ႁိုင်မႃး ၶႃၸဵပ်း ၶႃၶိုၼ်ႈ ဢႅဝ်ၸဵပ်း ဢႅဝ်ၶိုၼ်ႈ ဢမ်ႇမီးဢႅဝ် ဢမ်ႇမီးၶႃ ဢမ်ႇမီးဢႅဝ် ဢမ်ႇမီးၶႃ ဢမ်ႇမီးၶႃ ဢမ်ႇမီးဢႅဝ် ဢၼတ်ႉတ။ ၸဵပ်း ၸဵပ်းပဵၼ်တုၵ်ႉၶ ဢမ်ႇဝႃႈလႄႈ ဢၼတ်ႉတ။ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ႁဵတ်းၸိူင်ႉၼႆၵေႃႈ တိၵ်းတိၵ်း ယႃႇပေဝႃႈ ဢၼတ်ႉတ ဢၼ်ၼိုင်ႈဢၼ်လဵဝ်။ ၸႂ်မၼ်းပိဝ်ယူႇ ၸႂ်မၼ်းလိူဝ်ဢူၵ်းလိူဝ်ၸႂ်ၵေႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်လႂ်ၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ မီးတုၵ်ႉၶၵူၺ်း တီႈဢၼ်မၼ်းၵိူတ်ႇၶိုၼ်ႈ၊ မီးတုၵ်ႉၶၵူၺ်း တီႈဢၼ်မၼ်းတင်ႈယူႇ၊ မီးတုၵ်ႉၶၵူၺ်း တီႈဢၼ်မၼ်းလူႉၵႂႃႇ။ ႁဵတ်းၸိူင်ႉၼႆလႄႈ ၸၢင်ႈတိုဝ်းၵမ်ၵႂႃႇတိၵ်းတိၵ်း။ ၼႆၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႆးပူၼ်ႉတီႈ ယႃႇပေဝႃႈထိူင်းပူၼ်ႉတီႈ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁိုင်ၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶပေႃးသုတ်း၊ တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉ ႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ငႃႇမႁူဝ်ႉၵူႇ ဢၼတ်ႉတ။ ကိုယ်တော့ နာတယ်၊ စိတ်တော့ နာတယ်၊ ငါတော့ နာတယ်။ ကိုယ်ဆိုလို့ မရှိဘူး၊ စိတ်ဆိုလို့ မရှိဘူး၊ ငါဆိုလို့ မရှိဘူး။ နာဆိုလို့ ရှိတယ်။ နာဆိုလို့ ဒုက္ခတဲ့။ ဒုက္ခဆိုလို့ ငါမဟုတ်ဘူး၊ အနတ္တ။ ကိုယ်ဆိုလို့ အတ္တဒိဋ္ဌိ၊ စိတ်ဆိုလို့ အတ္တဒိဋ္ဌိ၊ ငါဆိုလို့ အတ္တဒိဋ္ဌိ။ ကိုယ်ဆို၊ စိတ်ဆို၊ ငါဆိုလို့ သမုဒယသစ္စာ။ နာဆို၊ ကျဉ်းဆို၊ ပူဆိုလို့ ဒုက္ခသစ္စာ။ အကြောင်းရှိလို့ အကျိုးရှိတယ်။ အကြောင်းဒုက္ခရှိဆိုလို့ အကျိုးဒုက္ခတော့ ရှိတယ်။ အတ္တမရှိဆိုလို့ အတ္တဒိဋ္ဌိ ဝိသိကိစ္ဆာလို့ အကြောင်းဒုက္ခ။ အတ္တပျောက်သွားပြီဆိုလို့ ဒုက္ခဆိုလို့ မရှိတော့ဘူး၊ နာဆိုလို့ မရှိတော့ဘူး။ မဂ္ဂသစ္စာဆို အနတ္တ၊ ရုပ်၊ ဝိညာဉ်၊ ဝေဒနာ ငါမဟုတ်ဘူး၊ အနတ္တ၊ ခန္ဓာငါးပါးဆိုလို့ ငါမဟုတ်ဘူး၊ အနတ္တ။ သဗ္ဗေ သင်္ခါရာ အနိစ္စ၊ သဗ္ဗေ သင်္ခါရာ ဒုက္ခ၊ သဗ္ဗေ ဓမ္မာ အနတ္တ နော်။ ခန္ဓာငါးပါးဆိုလို့ အနိစ္စ၊ ခန္ဓာငါးပါးဆိုလို့ ဒုက္ခ၊ ခန္ဓာငါးပါးဆိုလို့ အနတ္တ၊ ရူပခန္ဓာ အနတ္တ၊ ဝိညာဏခန္ဓာ အနတ္တ၊ ဝေဒနာနခန္ဓာ အနတ္တ၊ သံညာနခန္ဓာ အနတ္တ၊ သင်္ခါရနခန္ဓာ အနတ္တ နော်။ ပါလာလာဆိုတော့ ဩ ငါဆိုလို့ မရှိဘူးနော်၊ အနတ္တ။ ကိုယ်ဆိုလို့ မရှိဘူးနော်၊ အနတ္တ။ စိတ်ဆိုလို့ မရှိဘူးနော်၊ အနတ္တ။